ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ယိူင်းဢၢၼ်းပုတ်ႉထသႃႇသၼႃႇ ႁေႃးဝႆႉမိူဝ်ႈလိူၼ် 8 ပထမမႂ်ႇ 13 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းၽတ်း တီႈ 2 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵူၺ်း ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ၵူၺ်းၵႃႈ ဢွၼ်တၢင်း ႁဝ်းဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်း ဢမ်ႇပႆႇပွင်ႇၸႂ် ၼႂ်းဢၼတ်ႉတသၽေႃးတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းတူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈ ၵိူတ်ႇ၊ ထူၺ်ႈၸႂ်ဢွၵ်ႇတၢႆ၊ ၵိူတ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ်၊ ထူၺ်ႈၸႂ်ဢွၵ်ႇလူႉ၊ ပဵၼ်လူႉ ပွင်း ၵိူတ်ႇ ယၢပ်ႇ တၢႆ။ တီႈတႄႉမၼ်းၵေႃႈ မၼ်းပဵၼ်ဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဝႃႈၵႂၢမ်းႁၢင်ႈၸႃႉတႄႉၼႆၵေႃႈ ၵိူတ်ႇတၢႆ၊ ပေႃးဝႃႈၵႂၢမ်းႁၢင်ႈလီၼႆၵေႃႈ ပဵၼ်လူႉ။ တီႈတႄႉမၼ်းၵေႃႈ ၵိူတ်ႇပဵၼ် ယဝ်ႉၵေႃႈ လူႉတၢႆ၊ မၼ်းပဵၼ်ၵူႈၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆ မိူဝ်ႈဢမ်ႇပႆႇႁၼ်ၸဵပ်း မိူဝ်ႈဢမ်ႇပႆႇႁၼ်တုၵ်ႉၶ မိူဝ်ႈမၼ်းယင်းဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၼႆ ၸႂ်မၼ်းၼႆႉ မေႃပူင်ႉမေႃပိဝ် မေႃၵႂႃႇတၢင်းၼႆႉၵႂႃႇတၢင်းၼႃႈ ဢမ်ႇယဝ်ႉဢမ်ႇသုတ်း ဢမ်ႇတိူၵ်ႈႁေပွၵ်ႈ။ ပေႃးဢမ်ႇထိင်းဝႆႉတၢၼ်ႇၼၼ်ႉၼႆၵေႃႈ မၼ်းမိူၼ်ၼင်ႇလိင်းၼၼ်ႉၼႃႇ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၸပ်းၵႂႃႇၸပ်းမႃး ဢမ်ႇယဝ်ႉဢမ်ႇသုတ်း ဢမ်ႇတူဝ်ႈႁေပွၵ်ႈၼၼ်ႉ။ တွၼ်ႈတီႈဝႃႈ ဢဝ်မႃးယူႇတီႈၼႆႈဢွၼ်တၢင်း၊ ၵူၺ်းၵႃႈ ဢဝ်မႃးယူႇတီႈၼႆႈသေတႃႉၼႆၵေႃႈ ႁဝ်းၵေႃႈတေလႆႈမီးၺၢၼ်ႇ သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸႂ်ႈ၊ ဢဝ်ၺၢၼ်ႇပိင်ႇၺႃႇလႄႈ ၼမ်းၼႃႈႁဵတ်းၵၢၼ်ၵႂႃႇၵမ်းလဵဝ်။ တွၼ်ႈတီႈဝႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႂ်းပုတ်ႉထသႃႇသၼႃႇၼၼ်ႉ ၵွပ်ႈပိူဝ်ႈသင်ၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ႁွင်ႉဝႃႈ ဢတ်ႉတၼွၵ်ႈ သၢင်ႈပႃႇရမီႇမႃးၼၼ်ႉ ၵေႃႈလႆႈၶိုၼ်းမႃးၵႂၢႆပဵၼ်ဢတ်ႉတၼႂ်းၼႆႉ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်။ ၵွပ်ႈဝႃႈ တၢင်းယိူင်းဢၢၼ်းၸဝ်ႈႁဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈ ၶႂ်ႈဢွၼ်ႁူဝ် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈပဵၼ်ၵူၼ်းလီ ၽီလီ သၢင်လီ ဢမ်ႇၸႂ်ႈ။ ႁႂ်ႈတူၵ်းၵႂႃႇမိူင်းၼရၢႆး ဢမ်ႇၸႂ်ႈ။ ၵႅၼ်ႇၸဝ်ႈမီးမဵတ်ႉတႃႇ ၵရုၼႃႇ တေႃႇ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ၼင်ႇႁိုဝ်လႄႈ မၼ်းတေဢမ်ႇၸူမ်လွင်ႈလူင်းၼႂ်း ဢေႃးၶဝတ မႄႈၼမ်ႉလူင်သီႇမႄႈ မႄႈၼမ်ႉသင်ႇသရႃႇ တီႈဢၼ်ပဵၼ်တုၵ်ႉၶၶၢၼ်ၸႂ် တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇၼႆႉ ၵွပ်ႈပိူဝ်ႈဝႃႈ ယူႇၼႂ်းမိူင်းဢပႄႇသီႇၽုမ်ႇမိၼႆႉ မၼ်းၼမ်ပူၼ်ႉတီႈၼႃႇ လႄႈ ဢီးၼူၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈ။ ပေႃးဝႃႈ ၽႂ်လႆႈၶဝ်ႈၵႂႃႇတူၵ်းယဝ်ႉၼႆၵေႃႈ မၼ်းပဵၼ်တီႈၵိၼ်းၸႂ် ယၢပ်ႇၸႂ်၊ မၼ်းသမ်ႉပဵၼ်ဝၢၼ်ႈႁဝ်းတႄႉတႄႉၵူၺ်းၼင်ႇၵဝ်ႇ၊ ပဵၼ်ႁိူၼ်းႁဝ်းတႄႉတႄႉ။ ၸွင်ႇတေဝႃႈ ပဵၼ်ၵူၼ်းလီသေတႃႉၼႆၵေႃႈ တၢၼ်ႇမၼ်းတေဢွၵ်ႇမူၼ်ႉပူၼ်ႉလွတ်ႈ တၢင်းတုၵ်ႉၶၶၢၼ်ၸႂ်ၼႆႉ မၼ်းဢမ်ႇမီး။ ပဵၼ်ၵူၼ်းၼၼ်ႉ ပဵၼ်ၶုၼ်ၵေႃႈယဝ်ႉ၊ ပဵၼ်ၵူၼ်းမီးၵေႃႈယဝ်ႉ၊ ႁၢင်ႈလီႁၢင်ႈငၢမ်းတၢၼ်ႇႁိုဝ်ၵေႃႈယဝ်ႉ၊ တၢၼ်ႇမၼ်းတေပူၼ်ႉလွင်ႈတၢင်းတုၵ်ႉၶဢၼ်ဝႃႈၼၼ်ႉ ဢမ်ႇမီးၽႂ်ပူၼ်ႉလႆႈ။ ၸွင်ႇတေဝႃႈ ပဵၼ်ၶုၼ်မိူင်း ၶုၼ်ၸၵ်ႉၵဝတ်ႉတိရႃႇၸႃႇ ၶုၼ်ဢုပ်ႉၵုၼ် တင်းမူတ်းတင်းသဵင်ႈသေတႃႉၼႆၵေႃႈ မၼ်းယင်းဢမ်ႇၸႂ်ႈဝႃႈ လႆႈဢုတ်ႉၸႃႇၶွင်လေႃးၵုတ်ႉတရႃႇတိူဝ်ႉ၊ မၼ်းပဵၼ်ဢုတ်ႉၸႃႇလေႃးၵီႇ၊ မၼ်းၸၢင်ႈသုတ်းၸၢင်ႈသဵင်ႈ ၸၢင်ႈမူတ်းလႆႈ၊ မၼ်းထႃႇဝရယိုၼ်းယၢဝ်းလႆႈ။ ပေႃးတေမႃးတႅၵ်ႈၼႆၵေႃႈ မိူၼ်ၼင်ႇႁဝ်းမီးငိုၼ်း၊ ပေႃးမီးငိုၼ်းယဝ်ႉၼႆၵေႃႈ ႁဝ်းမိူဝ်းသိုဝ်ႉႁေႃႇတႄႇ လူင်းႁႅမ်း ပိုင်ႈဢိင်ယူႇၸူဝ်ႈၶၢဝ်း။ ႁဝ်းဝႃႈ ၵိူတ်ႇပဵၼ်ၵူၼ်းၼၼ်ႉ မိူၼ်ၼင်ႇႁေႃႇတႄႇသၢမ်လၢဝ်ၼႆႉ။ ၵႃႈၼႆႉ ပေႃးပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးၵူႈၸိူဝ်ႉၵူႈလွင်ႈ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ ပိူၼ်ႈပတ်းပိူၼ်ႈၽဵဝ်ႈဝႆႉ လွင်ႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၵေႃႈ ပိူၼ်ႈႁဵတ်းပၼ်လဵပ်ႈလွႆႉ၊ ၶႂ်ႈလႆႈသင်ၵေႃႈ လႆႈတဵမ်ထူၼ်ႈ မိူၼ်ၼင်ႇ ၵၢင်ၸႂ်ႁဝ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ။ ၵႃႈၼႆႉ ပေႃးဝႃႈငိုၼ်းမၼ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ သမ်ႉၶိုၼ်းတေလႆႈပွၵ်ႈၶိုၼ်းႁိူၼ်းၵဝ်ႇ၊ ပိူၼ်ႈၵေႃႈသမ်ႉတေလိုပ်ႈႁဝ်းပွၵ်ႈၵူၺ်းၼင်ႇၵဝ်ႇ၊ ပိူၼ်ႈၵေႃႈတေဢမ်ႇႁႂ်ႈႁဝ်းယူႇတေႃႇၸူဝ်ႈသုတ်းပၢၼ်လႆႈ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ တႃႇတေၵိူတ်ႇမႃးပဵၼ်ၵူၼ်းၼၼ်ႉ ၸွင်ႇတေဝႃႈမၼ်းမၼ်ႈၵိုမ်း။ ၵႃႈၼႆႉ တႃႇတေၵိူတ်ႇၵႂႃႇပဵၼ်မိူင်းၽီ တင်ႈတႄႇမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၼၼ်ႉ ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ။ ႁဵတ်းႁႂ်ႈဢႃႇယုယိုၼ်းၼႆႉ ဢႃႇယုယၢဝ်း မိူၼ်ၼင်ႇႁဝ်းမီးငိုၼ်းၶမ်းၼႆလႄႈ ၵႂႃႇၼွၼ်းႁေႃႇတႄႇ လူင်းႁႅမ်းႁႃႈလၢဝ်ၼႆႉ ၵႃႈၼႆႉ ပေႃးမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းယဝ်ႉၼႆ ငိုၼ်းၶမ်းသုတ်းသဵင်ႈယဝ်ႉ ဢမ်ႇမီးသင်ယဝ်ႉၼႆၵေႃႈ ပိူၼ်ႈသမ်ႉၶိုၼ်းလိုပ်ႈပွၵ်ႈႁိူၼ်းၵဝ်ႇၶိုၼ်းၼင်ႇၵဝ်ႇ။ ၼၼ်ႉၵေႃႈ ပဵၼ်ၶုၼ်ၽီၵေႃႈယဝ်ႉယႃႇ။ ပေႃးဝႃႈယင်းပဵၼ်ၶုၼ်ၽီတီႈပဵၼ်လေႃးၵီႇ သမ်ႇပတ်ႉတိယူႇၼႆတႄႉၵေႃႈ မၼ်းတေဢမ်ႇပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ်။ ပေႃးမိူဝ်ႈလႂ်မၼ်းပဵၼ်ၽီ တီႈဢၼ်ပဵၼ်လေႃးၵုတ်ႉတရႃႇၼႆတႄႉၵေႃႈ တၢင်းတေပူၼ်ႉၼႆႉ မၼ်းမီး ၼၼ်ႉၼႃႇ မၼ်းၵေႃႈဢမ်ႇၵိူဝ်းလီလႆႈ မၼ်းၵေႃႈဢမ်ႇယူႇထႃႇဝရလႆႈ။ ၼႆႉ ပေႃးမႃးတႅၵ်ႈၼိူင်းတူၺ်း ၼႂ်းမိူင်းၶူင်းၵၢင်ႁဝ်းတႄႉၼႆၵေႃႈ မိူင်းၶူင်းၵၢင်ႁဝ်းတႄႉ ႁဝ်းယင်းလႆႈၵိၼ်လႆႈဝႃႈ လႆႈၵႂႃႇလႆႈပႆ လႆႈသိုဝ်ႉလႆႈလႅၵ်ႈလႆႈၶၢႆ မီးႁူင်းယႃယႃ တေလႆႈႁဵတ်း တေလႆႈႁုင် တေလႆႈႁႃမႃးၵိၼ်ၵွၼ်ႇ။ ယင်းဝႃႈဢမ်ႇပႆႇဝႃႈ ပျေႃႇမူၼ်ႈသိူဝ်းတၢၼ်ႇ မိူင်းၽီႁူၵ်းၶူင်းတိူဝ်ႉ။ မိူင်းၽီႁူၵ်းၶူင်းၼႆႉ ဢမ်ႇမီးသႅင်ႇဢႃႁၢၼ် ဢမ်ႇမီးႁူင်းယႃယႃ ပေႃးၶႂ်ႈၵိၼ်သင်ၼႆ ဝူၼ်ႉၵူၺ်းၼင်ႇၵဝ်ႇ။ မၢင်ပုင်ႇ မၢင်ပုင်ႇၵေႃႈ မၼ်းထူးသၢၼ်းၵႂႃႇပုင်ႇၼိုင်ႈ ထူးသၢၼ်းလိူဝ်မိူင်းၶူင်းႁဝ်း ဢၼ်ပုင်ႇထူးသၢၼ်းလိူဝ် ၼႂ်းၽီမိူင်းၶူင်းပုင်ႇၼိုင်ႈၼၼ်ႉၵေႃႈ ပုင်ႇသွင် ပုင်ႇသွင်ႁၼ်ႉ ထူးသၢၼ်းလိူဝ်ပုင်ႇၼိုင်ႈ၊ ဢၼ်ထူးသၢၼ်းလိူဝ်ပုင်ႇၼိုင်ႈ ပဵၼ်ပုင်ႇသၢမ်၊ ဢၼ်ထူးသၢၼ်းလိူဝ်ပုင်ႇသၢမ် ပဵၼ်ပုင်ႇသီႇ၊ ဢၼ်ထူးသၢၼ်းလိူဝ်ပုင်ႇသီႇၼႆႉ ပဵၼ်ပုင်ႇႁႃႈ၊ ဢၼ်ထူးသၢၼ်းလိူဝ်ပုင်ႇႁႃႈၼႆႉၵေႃႈ ၶုၼ်ၽီပုင်ႇထီႉႁူၵ်း။ ၼႆႉၵေႃႈ လွင်ႈဢႃႇႁႃႇရတၢင်းၵိၼ် လွင်ႈၵႃႇမၵုင်ႇၼႆႉၵေႃႈ မၼ်းၵေႃႈမီးၼႃႇ တင်ႈတႄႇၸၼ်ႉၼိုင်ႈၵႂႃႇ ၵေႃႈတေလႆႈယူႇလႆႈၼွၼ်း ၵူၺ်းၵႃႈဢမ်ႇမီး မိူၼ်ၼင်ႇၵွတ်ႇၵွတ်ႇၸုပ်ႇၸုပ်ႇၼူမ်ၼူမ် ဢမ်ႇမီးၵႃႇမ မိူၼ်ၼင်ႇၵူၼ်းႁဝ်း။ ၵေႃႈၼႆ ပေႃးၶိုၼ်ႈၵႂႃႇထူၼ်ႈသွင်ၼႆႉၵေႃႈ ၵွတ်ႇမႃးလၢႆၵူၺ်းၼႆ။ ပေႃးၶိုၼ်ႈၵႂႃႇထူၼ်ႈသၢမ်ၼႆႉၵေႃႈ တေႃႇတႄႉယုၵ်ႉမိုဝ်းၵမ်မိုဝ်းၵၼ်။ ပေႃးယဝ်ႉၶိုၼ်ႈၵႂႃႇပုင်ႇသီႇၼႆႉၵေႃႈ ႁၼ်ၼႆလႄႈ ယိမ်ႉတေႃႇၵၼ်။ ၵေႃႈၼႆ ပေႃးၶိုၼ်ႈၵႂႃႇပုင်ႇႁႃႈၼႆႉၵေႃႈ မၼ်းၵေႃႈလႅၵ်ႈလၢႆႈၶႂၢၵ်ႈၵႂႃႇတီႈတီႈၼၼ်ႈၼႃႇ။ တေႃႇၼင်ႇဝူၼ်ႉၵူၺ်းမႃးလၢႆၼႆႉၵေႃႈ မၼ်းၵေႃႈဢိမ်ႇဢဝ် ႁၼ်ၵၼ်ၼႆ ဝူၼ်ႉၵႂႃႇ တင်ႈတႄႇပုင်ႇၼိုင်ႈ တေႃႇထိုင်ပုင်ႇႁူၵ်း ၼႂ်းၵႃႇမၵုင်ႇ တၢင်းမူၼ်ႈတၢင်းပျေႃႇ ႁိုဝ် ၵႂၢမ်းတီႈဢၼ်မၼ်းလိုၵ်ႉၼႆႉ ႁွင်ႉဝႃႈ မၼ်းလဢဵတ်ႇ မၼ်းလိုၵ်ႉ တႃၵူၼ်းႁဝ်းၼႆႉ မၼ်းတူၺ်းဢမ်ႇလႆႈ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း ၼႂ်းၵႃႇမၵုင်ႇ ၼႂ်းပုင်ႇၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၼၼ်ႉ မၼ်းထူးသၢၼ်းပေႃးတၢၼ်ႇၼၼ်ႉ။ ၵူၺ်းၵႃႈ မၼ်းထူးသၢၼ်းပေႃးတၢၼ်ႇၼၼ်ႉသေတႃႉၼႆၵေႃႈ မၼ်းၵေႃႈယင်းမီးဢႃႇယုသၢႆၸႂ် တႃႇတေသုတ်းသဵင်ႈ။ ႁဝ်းဝႃႈ ၼႂ်းပုင်ႇၽီၼႆႉ မၼ်းထူးသၢၼ်းမွၵ်ႈၵႃႈႁိုဝ်ၼႆ မၼ်းမီးၼႃႇ ဢၼ်ၸဵပ်း ဢၼ်ၶႆႈ ဢၼ်ၼၢဝ် ဢၼ်ယူႇလီၼႆႉ ဢၼ်ထဝ်ႈၵေႃႈ ထဝ်ႈတၢမ်းဢႃႇယုဢသၢၵ်ႈ ဢမ်ႇၸႂ်ႈဝႃႈ ထဝ်ႈဢေႃႈ တေလႆႈၼင်ႁဵဝ်ႇ တႃမူဝ်းႁူၼူၵ်ႇ မိူၼ်ၼင်ႇၵူၼ်းႁဝ်းၼႆႉ မၼ်းပဵၼ်ၼႃႇ မိူင်းၽီၼႆႉ။ ပေႃးၸမ်ဢႃႇယုဢသၢၵ်ႈၶဝ် တေသုတ်းသဵင်ႈယဝ်ႉၼႆၵေႃႈ ငဝ်းႁိူဝ်ႈၶဝ် ဢၼ်တီႈဝုၼ်ပႃႇရမီႇၵုသူဝ်ႇ တီႈၶဝ်လႆႈႁဵတ်းဝႆႉၼၼ်ႉ ၵွႆးၵွႆးၵဝ်ႇသဝ်ႈဝဝ်းမွင်ၵႂႃႇ ႁူႉယူႇ။ မၢင်ၵေႃႉၵေႃႈ လိုမ်းတူဝ်လိုမ်းၶိင်းဢႃႈလႄႈ ဢမ်ႇတၼ်းႁူႉလႄႈ ဢႃႇယုသၢႆၸႂ်သုတ်းၶၢတ်ႇၵႂႃႇၼႆၵေႃႈ မိူၼ်ၼင်ႇၸိူဝ်ႉၽၼ်းဝၢၼ်ႇတူၵ်းၵႂႃႇတီႈလႂ်ၵေႃႈ ၵႂႃႇပဵၼ်ဢၼ်ၼၼ်ႉၵေႃႈမီး။ မၢင်ၵေႃႉသမ်ႉႁူႉဝႃႈ တူဝ်ၸဝ်ႈၵဝ်ႇၼၼ်ႉ တေလႆႈသဵင်ႈဢႃႇယုသၢႆၸႂ်ယဝ်ႉၼႆ ငဝ်းလႅင်းႁိူဝ်ႈတူဝ်ၸႂ်ၸဝ်ႈၵဝ်ႇၼၼ်ႉၼႆၵေႃႈ ၵွႆးၵွႆးၵဝ်ႇသဝ်ႈဝဝ်းမွင်ၵႂႃႇယဝ်ႉၼႆၵေႃႈ ဢထိထၢၼ်ႇၼႆႉ ၵွႆးၵွႆးလဵၵ်ႉလဵၵ်ႉလဵၵ်ႉလႄႈ ဢဝ်ႁၢႆၵႂႃႇ ဢၼ်ၼႆႉၵေႃႈတၢႆၵႂႃႇ။ မိူၼ်ၼင်ႇမိူင်းၽီၼၼ်ႉၼႆၵေႃႈ မၼ်းမီးၸႃႇရႃႇ မၼ်းမီးၸႃႇတိ ယဝ်ႉၵေႃႈ ၸႃႇရႃႇမရၼၼႆႉ ၽႅတ်ႇထီႉဢၼ်ဝႃႈၼႆႉ ဢမ်ႇမီး၊ ႁူင်းယႃယႃ ၽီဢၼ်ဝႃႈဢမ်ႇယူႇလီၼႆႉ ဢမ်ႇမီး။ မိူၼ်ဢႃႇႁႃႇရတၢင်းၵိၼ်ၵေႃႈ ဢမ်ႇလူဝ်ႇၵႂႃႇသိုဝ်ႉၵႂႃႇၶၢႆ ဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆၽႂ် ပျေႃႇပေႃးတၢၼ်ႇၼၼ်ႉ။ မိူၼ်ၼင်ႇၶုၼ်ၽီၼိုင်ႈၸဝ်ႈ မီးၼၢင်းၽီယူႇ 500 မီးၼၢင်းၽီယူႇ 5000 50000 ၼႆသင် မၼ်းပျေႃႇ ပေႃးတၢၼ်ႇၼၼ်ႉတၢၼ်ႇလိူဝ် ပျေႃႇလိူဝ်ၵူၼ်းႁဝ်း ၼႂ်းမိူင်းၶူင်းၵၢင်ၼႆႉ ပေႃးဢမ်ႇတႅၵ်ႈလႆႈ ပေႃးႁဝ်းတေဢဝ်မႃးတႅၵ်ႈလွင်ႈႁုၼ်ႇႁၢင်ႈ လွင်ႈၽၢင် ႁၢင်ႈၽၢင်ၸိူဝ်းၼၼ်ႉၼႆႉ ဢမ်ႇၶိုတ်းမိူင်းၽီဢိတ်း။ ဢၼ်ဝႃႈမဵၼ် ဢၼ်ဝႃႈတူႇၼႆႉ တိုၼ်းဢမ်ႇမီးဢိတ်းၼၼ်ႉၼႃႇ။ ယၢင်ႇမိူင်းႁဝ်းဝႃႈ မိူင်းၶူင်းၵၢင်ႁဝ်း ႁၢင်ႈလီတၢၼ်ႇႁိုဝ်ၵေႃႈ ယင်းမီးၶီႈယူႇ၊ ယင်းမီးၶီႈႁူ ၶီႈတႃ ၶီႈသူပ်း ၶီႈတူဝ် ၶီႈၶႆး မီးၶီႈမီးယဵဝ်ႈယူႇ။ မိူင်းၽီၼႆႉ မၼ်းဢမ်ႇမီး။ ဢၼ်ၼႆႉ မၼ်းပျေႃႇတၢၼ်ႇၼၼ်ႉသေတႃႉၼႆၵေႃႈ မၼ်းဢမ်ႇၸႂ်ႈဝႃႈ တေႁဵတ်းႁႂ်ႈႁဝ်းပူၼ်ႉတၢင်းတုၵ်ႉၶလႆႈ။ မၼ်းၵေႃႈမိူၼ်ၼင်ႇဝႃႈမႃးမိူဝ်ႈၸဝ်ႉ မၼ်းမိူၼ်ၼင်ႇႁေႃႇတႄႇႁႃႈလၢဝ် ပေႃးငိုၼ်းသုတ်းသဵင်ႈယဝ်ႉၼႆၵေႃႈ ပွၵ်ႈႁိူၼ်းၵဝ်ႇ။ ႁိူၼ်းၵဝ်ႇႁဝ်းပဵၼ်သင်လႃႇ ဢပႄႇသီႇၽုမ်ႇမိ ၼၼ်ႉၼႃႇ ႁိူၼ်းၵဝ်ႇ။ ၵေႃႈၼႆ ဢၼ်ထူးသၢၼ်းလိူဝ်မိူင်းၽီၼၼ်ႉ ပဵၼ်မိူင်းသၢင်ၼႃႇ မိူင်းသၢင် 15 ၶူင်းဢႃႈ 16 ၶူင်းဢႃႈ။ ဢၼ်မိူင်းၸၼ်ႉဢႃႇၵႃႇတိထၢၼ်ႇၼႆႉ မၼ်းပဵၼ်ၸၼ်ႉၶွင်ၸဝ်ႈဢၼႃႇၵၢမ်ႇၶဝ်ယူႇ။ တင်ႈတႄႇၵေႃႉဢၼ်ဢဝ် ႁဝ်းဝႃႈဢဝ်ဢၼ်ၼႂ်းရူႇပ ဢရူႇပ တင်ႈတႄႇပထမၸၼ်ႉ တုတိယၸၼ်ႉ တတိယၸၼ်ႉ ၸတုတ်ႉထၸၼ်ႉၵႂႃႇ တေႃႇထိုင် ရူႇပသၢင်ႇ ရူႇပသၢင်ႇ ဢရူႇပသၢင်ႇၼၼ်ႉၼႃႇ ၼႆႉမၼ်းၵႂႃႇၼႂ်း 16 ၶူင်းၼႆႉ ဢၼ်ၼၼ်ႉ ဢမ်ႇလူဝ်ႇလႆႈမီးဢႃႈ ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆး ပေႃးၶႂ်ႈၵိၼ် ႁိဝ်ၶဝ်ႈ ယၢၵ်ႇၶဝ်ႈမႃး တွင်ႉမႆႈယၢင်မႃးၼႆၵေႃႈ ၵိၼ်ပီႇတိ။ ၵိၼ်ၸၢၼ်ႇ ၵွပ်ႈပိူဝ်ႈဝႃႈ ပိူၼ်ႈၽိုၵ်းသမထ မၢတ်ႈၼႂ်းသမထ 40 ၼၼ်ႉ ၶဝ်ၽိုၵ်း၊ ပေႃးၶဝ်ၽိုၵ်းယဝ်ႉၵေႃႈ တၢႆၵႂႃႇၼႆၵေႃႈ ၵႂႃႇပဵၼ်သၢင်။ ၵႃႈမၼ်းတႃႇတေပဵၼ်သၢင်ၼႆႉ မၼ်းတေဢမ်ႇမီးၵူၼ်းယိင်းၵူၼ်းၸၢႆး တေဢမ်ႇမီးၸႂ်တိတ်းၵေႃႉၼႆႉၵေႃႉၼၼ်ႉ တေလႆႈယူႇထိူၼ်ႇယူႇပႃႇ တေလႆႈၵႂႃႇယူႇပဵၼ်ယႃႇသေႇၼႆႉသင် တေလႆႈဝူတ်ႈ ပဵၼ်ယႃႇသေႇ တေဢမ်ႇလႆႈမီးလုၵ်ႈမီးမေး ယူႇၼႂ်းထိူၼ်ႇၼႂ်းပႃႇ ၸၢင်ႈၵမ်တိုဝ်းၵမ် ၼႂ်းၶူဝ်းလၢႆး သမထ 40 ၼၼ်ႉ တေလႆႈဢဝ်ၼၼ်ႉ ၸၢင်ႈတိုဝ်းၵမ်ၵႂႃႇလႄႈ ၵေႃႈလႆႈၵႂႃႇပဵၼ်သၢင်။ ၼၼ်ႉၼႃႇ ဢမ်ႇမီးလွင်ႈဢႃႇႁႃႇရတၢင်းၵိၼ် ၵိၼ်ပီႇတိ ၵိၼ်ဢၼ်ပျေႃႇမူၼ်ႈ ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆး ဢမ်ႇမီးၸႂ်တိတ်း လွင်ႈၵႃႇမၵုင်ႇ ဢမ်ႇမီးၸႂ်ၽူဝ်ၸႂ်မေး။ ဢၼ်ၼၼ်ႉသမ်ႉ ထူးသၢၼ်းလိူဝ်မိူင်းၽီထႅင်ႈ။ ၵူၺ်းၵႃႈ မၼ်းၼၢၼ်းတၢႆ ၵူၺ်းၵႃႈ ပေႃးသုတ်းၸေႈ သုတ်းၸူဝ်ႈဢႃႇယုဢသၢၵ်ႈၶဝ်မူတ်းယဝ်ႉၼႆႁႃႉ ပွၵ်ႈၶိုၼ်းႁိူၼ်းၵဝ်ႇၶိုၼ်းၵူၺ်းၼင်ႇၵဝ်ႇ ပွၵ်ႈၶိုၼ်းဢပႄႇသီႇၽုမ်ႇမိၶိုၼ်းၵူၺ်းၼင်ႇၵဝ်ႇ ၼၼ်ႉၼႃႇ။ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်း ပဵၼ်မႃးမူတ်းမူတ်းသဵင်ႈသဵင်ႈယဝ်ႉဢႃႈ။ ၸွင်ႇတေဝႃႈ ဢိမ်ႇဝိူဝ်ႇၸၢၼ်ႈၼၢႆႇ ပဵၼ်ဢၼ်လႂ်ၵေႃႈ မၼ်းပဵၼ်တီႈဢၼ်ယဝ်ႉယႃႇလႆႈ။ ပေႃးဝႃႈ မိူၼ်ၼင်ႇႁဝ်းၵႂႃႇႁႃငိုၼ်းႁႃၶမ်းၼၼ်ႉၼႃႇ မၢင်ၵေႃႉၼႆႉၵေႃႈ ႁႃဝၼ်းလႂ်ၵိၼ်ဝၼ်းၼၼ်ႉ ႁႃမိူဝ်ႈၼႆႉၵိၼ်မိူဝ်ႈၽုၵ်ႈ။ မၢင်ၵေႃႉသမ်ႉ ပေႃးႁႃဝၼ်းၼိုင်ႈ ၵိၼ်လႆႈၼိုင်ႈဝူင်ႈ၊ မၢင်ၵေႃႉသမ်ႉ ပေႃးႁႃဝၼ်းၼိုင်ႈ သမ်ႉၵိၼ်လႆႈၼိုင်ႈလိူၼ်၊ မၢင်ၵေႃႉၼႆႉ ပေႃးႁႃဝၼ်းၼိုင်ႈၼႆႉ သမ်ႉၵိၼ်လႆႈပဵၼ်ပီ၊ မၢင်ၵေႃႉ ပေႃးႁႃဝၼ်းၼိုင်ႈ ၵိၼ်လႆႈပဵၼ်သိပ်းသိပ်းပီ၊ မၢင်ၵေႃႉ ပေႃးႁႃဝၼ်းၼိုင်ႈ သမ်ႉၵိၼ်လႆႈတေႃႇၸူဝ်ႈ။ ဢၼ်ၼႆႉ မၼ်းၵေႃႈယဝ်ႉတႄႉ ပၢႆးဝူၼ်ႉ။ ၵူၺ်းၵႃႈ ႁႃလႆႈတၢၼ်ႇႁိုဝ် ၵိၼ်လႆႈတၢၼ်ႇႁိုဝ်ၵေႃႈ မၼ်းၵေႃႈမီးသဵင်ႈယူႇၼၼ်ႉၼႃႇ။ မၼ်းၵေႃႈမီးသဵင်ႈ မီးသုတ်းမီးသဵင်ႈ။ ပေႃးသုတ်းပေႃးသဵင်ႈမႃးၼႆ သမ်ႉတေလႆႈမႃးႁႃထႅင်ႈၼႆႉ။ မိူၼ်ၼင်ႇၸဝ်ႈပႃႇရမီႇၶဝ်ၼႆႉ ၵေႃႉဢၼ်မီးပိင်ႇၺႃႇၶဝ်တင်းသဵင်ႈ ၵေႃႉပဵၼ်ၼေႃႇၸဝ်ႈဢလွင်းၶဝ်တင်းသဵင်ႈ ၸင်ႇတေႁူႉႁၼ်ၽေးၽႆး ဢၼ်တီႈမၼ်းယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈၼႃႇ။ မၼ်းပဵၼ်လေႃးၵီႇတင်းသဵင်ႈၵူၺ်း၊ သုၵ်းၼႂ်းလေႃးၵီႇၵူၺ်း၊ မၼ်းပဵၼ်သုၵ်းတီႈဢမ်ႇၸႂ်ႈထႃႇဝရ။ ပေႃးမိူဝ်ႈလႂ် ငိုၼ်းႁဝ်းသဵင်ႈၼႆၵေႃႈ သမ်ႉၶိုၼ်းတေလႆႈႁႃၵဝ်ႇ တေလႆႈႁႃၶိုၼ်းဢၼ်မႂ်ႇ။ ပေႃးၸႂ်ႉဢၼ်ၵဝ်ႇယဝ်ႉၼႆ သၢႆၼီႈၵဝ်ႇယဝ်ႉ သမ်ႉတေလႆႈၶိုၼ်းႁႃၼီႈမႂ်ႇ။ ၸႂ်ႉၶူဝ်းၶွင်ဢၼ်ၵဝ်ႇယဝ်ႉ သုတ်းသဵင်ႈၵႂႃႇယဝ်ႉၼႆ သမ်ႉၶိုၼ်းတေလႆႈႁႃဢၼ်မႂ်ႇၶိုၼ်း။ ဢၼ်ၼႆႉ ႁဵတ်းယူႇၸိူင်ႉၼႆတိၵ်းတိၵ်း ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢီႈပွၵ်ႈ ၶႂ်ႈပဵၼ်သင်ၵေႃႈပဵၼ်ယူႇ။ မိူၼ်ၼင်ႇ သၢင်ပၢၵ်ႇၵေႃႉ ႁဵင်ၵေႃႉ တၢႆၵႂႃႇယဝ်ႉၼႆ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်းၼႆႉ မီးၼိုင်ႈၵေႃႉ 10 ၵေႃႉ ၼၼ်ႉၵေႃႈ ပွၵ်ႈၶိုၼ်းၵႂႃႇ ဢပႄႇသီႇၽုမ်ႇမိ သဵင်ႈသဵင်ႈ။ မိူၼ်ၼင်ႇၽီၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တၢႆယူႇပၢၵ်ႇၵေႃႉ ႁဵင်ၵေႃႉ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉ လိူဝ်သေၼၼ်ႉ ပွၵ်ႈၶိုၼ်း ဢပႄႇသီႇၽုမ်ႇမိ သဵင်ႈသဵင်ႈ။ မိူၼ်ၼင်ႇၵူၼ်းႁဝ်းၼၼ်ႉၼႆၵေႃႈ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆႉ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉ လိူဝ်သေၼၼ်ႉ ၵႂႃႇဢပႄႇသီႇၽုမ်ႇမိ သဵင်ႈသဵင်ႈ။ မၼ်းယၢပ်ႇတႄႉတႄႉ တႃႇတေလႆႈမႃးၵိူတ်ႇပဵၼ်ၵူၼ်း။ ၵွပ်ႈပိူဝ်ႈသင်လႄႈဝႃႈ မၼ်းယၢပ်ႇလႃႇၼႆ ၵွပ်ႈပိူဝ်ႈဝႃႈ မိူင်းၶူင်းၵၢင်ႁဝ်းၼႆႉ မၼ်းပဵၼ်မိူင်းတီႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်း၊ ၶႂ်ႈပဵၼ်သင် ၶႂ်ႈလႆႈသင်ၵေႃႈ တေလႆႈႁဵတ်းတီႈၼႆႈ တေလႆႈဝၢၼ်ႇတီႈၼႆႈ တေလႆႈဝၢၼ်ႇၼႂ်းမိူင်းၶူင်းၵၢင်ၼႆႉ မၼ်းသၢင်ႇထုၵ်ႇ မၼ်းပဵၼ်တီႈဢၼ်မႅၼ်ႈလွၼ်ႉတွၼ်းၵႄး တႃႇတေလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၼႆလႄႈ ၶႂ်ႈပဵၼ်သင်ၵေႃႈ တေလႆႈမႃးႁဵတ်းႁႃဢဝ်ၼႂ်းမိူင်းၶူင်းၵၢင်ၼႆႉ။ ၸွင်ႇတေဝႃႈ ၶမ်းၽြႃးပဵၼ်ၸဝ်ႈႁဝ်း ႁဵတ်းႁႃမႃးယဝ်ႉ ၸင်ႇတေမႃးသင်ႇသွၼ် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ။ ဢမ်ႇၸႂ်ႈဝႃႈ ယိူင်းဢၢၼ်းႁႂ်ႈၵူၼ်း ၽီသၢင် သတ်ႉတဝႃႇ တင်းမူတ်းတင်းသဵင်ႈ၊ ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ပဵၼ်ၵူၼ်းလီ ၽီလီ သၢင်လီ ဢမ်ႇၸႂ်ႈ။ ယိူင်းဢၢၼ်း ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၶွၵ်ႈတၢႆၶွၵ်ႈၵိူတ်ႇ ႁွင်ႉဢမတမႁႃႇၼိရပၢၼ်ႇ ပိူင်လဵဝ်ဝႆႉၼင်ႇၵဝ်ႇ ပိူင်လဵဝ်။ ၼႆႉ တီႈႁဝ်းဝႃႈမႃး မိူဝ်ႈၸဝ်ႉ မိူၼ်ၼင်ႇသၢင်ႁႃႈၶူင်းၼႆႉ မိူဝ်ႈၸဝ်ႉ ဢမ်ႇလႆႈဝႃႈ တီႈဝႃႈ တင်ႈတႄႇသၢင် ဢႃႇၵႃႇၼိထႃႇၼၼ်ႉ မၼ်းမီးယူႇႁႃႈၶူင်းၼၼ်ႉ။ ဢၼ်ၼၼ်ႉၵေႃႈ ပဵၼ်တီႈၸၼ်ႉၸဝ်ႈဢၼႃႇၵၢမ်ႇၶဝ်ယူႇ ဝၢႆးသုတ်းၸူဝ်ႈ သဵင်ႈဢႃႇယုသၢႆၸႂ်တီႈၼၼ်ႈယဝ်ႉၼႆၵေႃႈ တေလႆႈဢဝ်ၼိပ်ႉပၢၼ်ႇ ၼၼ်ႉၼႆႉ ပွၵ်ႈၶိုၼ်းတၢင်းလင်ၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ်ၵေႃႉၵႂႃႇတၢင်းၼႃႈမၢၼ်ႇမၢၼ်ႇၼႃႇ။ လိူဝ်သေၼၼ်ႉၼႆႉ တေလႆႈပွၵ်ႈၶိုၼ်းတၢင်းလင်သဵင်ႈသဵင်ႈ၊ တေလႆႈပွၵ်ႈၶိုၼ်းႁိူၼ်းၵဝ်ႇ ပႄႇသီႇၽုမ်ႇမိသဵင်ႈသဵင်ႈ။ ၸွင်ႇတေဝႃႈ ၼႂ်းဝႃႇတ ၼႂ်းၵႂၢမ်းသင်ႇသွၼ် ၶွင်ဝုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ တေလႆႈယိူင်းၸူးထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇၵူၼ်းၽီသၢင် တင်းမူတ်းတင်းသဵင်ႈ။ ပေႃးလႆႈမိူၼ်ၼင်ႇ တူၼ်ႈမႆႉႁူမ်ႈၼႆႉလႄႈ ပဵၼ်တီႈၵိူဝ်းလီ ၶွင်သတ်ႉတဝႃႇ တင်းမူတ်းတင်းသဵင်ႈ။ မိူၼ်ၼင်ႇ ၵူၼ်းဢၼ်ၸၼ်ႉထိုင် ထုၵ်ႇလီ လႆႈတြႃးၵေႃႈလႆႈၵႂႃႇ တင်ႈတႄႇၵူၼ်းၶဝ် ၽီၶဝ် သၢင်ၶဝ် ၸိူဝ်းၼႆႉ။ ဢၼ်ၸႃႉပဵၼ်သတ်ႉတဝႃႇ ဢၼ်တီႈမဵဝ်းမေႃလႆႈတြႃး ဢမ်ႇၸၢင်ႈလႆႈတြႃးၼႆၵေႃႈ ပေႃးလႆႈမႃးထူပ်းမႃးၺႃး မႃးတူဝ်လုမ်းလႃး မႃးယုမ်ႇယမ်ၼပ်ႉထိုဝ် မုၼ်ၶမ်းၽြႃးပဵၼ်ၸဝ်ႈၼႆၵေႃႈ တၢႆသေသတ်ႉတဝႃႇ သမ်ႉၶိုၼ်းၵႂႃႇပဵၼ်ၵူၼ်းလီၽီလီၵူၺ်းၼင်ႇၵဝ်ႇ။ ပေႃးၶုၵ်းၸႂ်လႆႈယဝ်ႉၼႆ သမ်ႉပွၵ်ႈၶိုၼ်းမႃးထွမ်ႇတြႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇ တင်ႈတႄႇ ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ဢၼ်လႂ်တီႈမၼ်းၸၢင်ႈၶျွတ်ႈလႆႈ ဢၼ်လႂ်တီႈမၼ်းၸၢင်ႈပဵၼ်တီႈၵိူဝ်းလီလႆႈၼႆ ၵႅၼ်ႇၸဝ်ႈၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢမ်ႇၵိုတ်းဢမ်ႇယင်ႉ လိုဝ်ႈပွၵ်ႈ တေႃႇထိုင်ပေႃးၶဝ်ႈသူၼ်မႁႃႇၶမ်းၵႂႃႇ။ ယိူင်းဢၢၼ်းၶွင်မုၼ်ၶမ်းၽြႃးပဵၼ်ၸဝ်ႈၼႆႉ ယိူင်းဢၢၼ်းတႃႇတေႁဵတ်းႁႂ်ႈဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ လႆႈမၵ်ႉလႆႈၽူဝ်ႇ။ တီႈၵႄႇသုတ်းမၼ်းၼႆႉ ဢၼ်ၵေႃႉဢၼ်မီးၵူၼ်းပဵၼ်ၵူၼ်းမႃး ပဵၼ်ၽီပဵၼ်သၢင်ၼၼ်ႉ လႄႈၵေႃႈ ပေႃးပဵၼ်ၽီပဵၼ်သၢင်ၼၼ်ႉၼႆႉ ပိင်ႇၺႃႇၶဝ်ၽႂ်းၽၢႆၼႃႇ၊ ပေႃးၶဝ်လႆႈထွမ်ႇတြႃး ဢဝ်ၶဝ်ႈၸႂ် ၶဝ်ၵေႃႈပဵၼ်ဢရိယႃႇၵႂႃႇဝႆးၼႃႇ၊ မၼ်းၵေႃႈတဵမ်ပိၵ်ႉၵႂႃႇမူတ်းယူႇၼင်ႇၵဝ်ႇ။ တင်ႈတႄႇမိူင်းၽီၶဝ် ၸၼ်ႉၸႃႉပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၵေႃႈ မီးၼမ်မူတ်း။ ဢၼ်ၸႃႉပဵၼ်ၸႃႉဢရိယႃႇ သေႃးတႃႇပၼ်ႇၼႆႉ ထွမ်ႇတြႃး ဢဝ်ၶဝ်ႈၸႂ် သမ်ႉၶိုၼ်ႈၸႃႉပဵၼ်သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၵေႃႈ မီးတင်းၼမ်မူတ်း။ မီးတင်းၼမ် ၵွပ်ႈပိူဝ်ႈဝႃႈႁဵတ်းသင်ၼႆ ပေႃးတေဝႃႈၼႂ်းၽိုၼ်လိၵ်ႈတႄႉၵေႃႈ တေဝႃႈဢီးဢီးဢွတ်းဢွတ်းၵူၺ်းၼင်ႇၵဝ်ႇ တီႈဢၼ်ႁဝ်းလႆႈယၢမ်ႈယိၼ်းမႃးၵူၺ်း။ ၵႃႈတီႈတႄႉ မၼ်းတေမီးၼမ်၊ ပေႃးတေဝႃႈၼမ်ၼႆႉ ၵူၼ်းၼႆႉ မၼ်းတေဢမ်ႇပေႃးယုမ်ႇၼၼ်ႉၼႃႇ။ ပေႃးတေဝႃႈလွင်ႈၽီလွင်ႈသၢင်ၼမ်ၼၼ်ႉ ၸွင်ႇတေဝႃႈဢဝ်လွင်ႈၵူၼ်းမႃးဝႃႈပၢႆးၼမ်ၼၼ်ႉ တီႈတႄႉတႄႉ ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇၼႆႉ ႁႃတီႈဝႃႈမၼ်းဢမ်ႇမီး။ မိူင်းၽီမိူင်းသၢင် ပေႃးၶႂ်ႈႁၢမ်းၼင်ႇၵဝ်ႇ ပေႃးတေဢမ်ႇမီးတီႈယူႇ ဢမ်ႇမီးဢဝ် တႃႇတေပဵၼ်ၽီသၢင်ပုထုၸၼႃႇၼၼ်ႉ ပဵၼ်ၽီသၢင်ဢရိယႃႇၵႂႃႇသဵင်ႈသဵင်ႈဢႃႈ ၼမ်ဝႃႈၼမ်ဢႃႈ။ ၵူၼ်းႁဝ်းၼႆႉ ယင်းၵႄႇ ဢၼ်ပူၼ်ႉၵႂႃႇၼႆႉ ဢၼ်ပူၼ်ႉၵႂႃႇၼမ်ၼႆႉ ပဵၼ်ၽီပဵၼ်သၢင်ၼႆႉ ပူၼ်ႉၼမ်လိူဝ်ႁဝ်းထႅင်ႈ။ သၢင်ၼႆႉသမ်ႉ ၶိုၼ်းပူၼ်ႉၼမ်လိူဝ်ၽီထႅင်ႈဢႃႈ။ ၵွပ်ႈပိူဝ်ႈဝႃႈ သၢင်ၼႆႉ မၼ်းမီးပိုၼ်ႉထၢၼ် လၢႆးၸၢင်ႈတိုဝ်းၵမ်ဝႆႉယူႇယဝ်ႉ။ ပေႃးမႃးထွမ်ႇႁႂ်ႈၶဝ်ႈၸႂ်ၵမ်းလဵဝ်ၵေႃႈ ၵႂႃႇၵမ်းလဵဝ်။ ၽီၼႆႉ မၼ်းယင်းမီးၵႃႇမၵုင်ႇယူႇ၊ မၼ်းယင်းမီးၵူၼ်းယိင်းၵူၼ်းၸၢႆးယူႇ။ သၢင်ၼႆႉ မၼ်းဢမ်ႇမီးယဝ်ႉၼႃႇ။ ၽီၼႆႉၵေႃႈ ယင်းပူၼ်ႉၵႄႇလိူဝ်သၢင်။ တႄႇႁဝ်းဝႃႈ ၼႂ်းမိူင်းၽီမိူင်းသၢင်ၼႆႉ ပေႃးၶႂ်ႈႁႃးမူတ်းမၢင်ၵဝ်ႇ ဢၼ်လႂ်ပဵၼ်ဢရိယႃႇၵႂႃႇ ၵေႃႈႁူႉဝႃႈ မၼ်းမၢၼ်ႇမၢၼ်ႇယူႇယဝ်ႉၼႃႇ။ ပေႃးပဵၼ်ဢရိယႃႇ မၼ်းၼိုင်ႈပဵၼ်ၵေႃႉဢၼ်ၵႂႃႇတၢင်းၼႃႈၶိုၼ်းလင်ၼၼ်ႉၼႃႇ ပွၵ်ႈၶိုၼ်းလင်ၼၼ်ႉၼႃႇ ပိတ်းဢပႄႇသီႇၽုမ်ႇမိဢႃႈ ၶႂ်ႈယွၼ်းၵႂႃႇၵေႃႈ ဢမ်ႇၵႂႃႇလႆႈ ပေႃးပဵၼ်ဢရိယႃႇ။ ၵူၼ်းႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵူၼ်းႁဝ်းၼၼ်ႉၼႆႉၵေႃႈ ပွင်ႇၸႂ်ဝႃႈ ႁဝ်းမႃးထူပ်းၺႃးသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ လႆႈမႃး လႆႈထူပ်းတူဝ်ၸဝ်ႈၼႆႉၵေႃႈ လႆႈထူပ်းၵႂၢမ်းသင်ႇသွၼ်ၸဝ်ႈၼႆႉၵေႃႈ ပဵၼ်တီႈဢၼ် ႁဝ်းမီးသုၼ်ႇ ႁဝ်းမီးၵုသူဝ်ႇတၢင်းလီ တဵမ်ထူၼ်ႈ ပႃႇရမီႇႁဝ်းတဵမ်ယဝ်ႉ ပေႃးတေဝႃႈတႄႉ ႁဝ်းဢမ်ႇလူဝ်ႇၼႄး ပႃႇရမီႇႁဝ်းမီး ဢမ်ႇလူဝ်ႇၼႄး ႁဝ်းတဵမ်ယဝ်ႉဢႃႈ ႁဝ်းတေႁတ်းဢမ်ႇႁတ်းဢႃႈ မီးတီႈႁဝ်းၵူၺ်းၼၼ်ႉတႄႉ။ ၼၼ်ႉၼႃႇ ယိူင်းဢၢၼ်းၶွင်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ တီႈဢၼ်ပဵၼ်သုၶ မၼ်ႈၵိုမ်းၼႆႉ တီႈဢၼ်မၼ်းလူႉလႅဝ် တီႈမၼ်းမၼ်ႈၵိုမ်း တီႈမၼ်းပဵၼ်သုၶ ဢမ်ႇမီးတုၵ်ႉၶ တီႈမၼ်းပဵၼ်ဢမတ တီႈမၼ်းဢမ်ႇမီးၵၢၼ်လႅၵ်ႈလၢႆႈၶၢႆႉထႅင်ႈဢိၵ်ႇပွၵ်ႈယဝ်ႉ ယူႇထႃႇဝရ ဢမ်ႇပွၵ်ႈၶိုၼ်းတႄႇသၢင်ႈထႅင်ႈယဝ်ႉ။ ၸွင်ႇတေဝႃႈပဵၼ်တီႈသုၶ သိူဝ်းသႃႇၸႂ် တီႈမၼ်းဢမ်ႇလူဝ်ႇလႆႈမႃးပွၵ်ႈၶိုၼ်းတၢင်းလင်ၼၼ်ႉ ၼႆႉယိူင်းဢၢၼ်းၶွင်မုၼ်ၶမ်းၽြႃးပဵၼ်ၸဝ်ႈၼႆႉ ယိူင်းဢၢၼ်းႁႂ်ႈသတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈပူၼ်ႉဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းဢေႃးၶဝတ်ႉတ သမ်ႇသရႃႇၼႆႉ ၵွပ်ႈပိူဝ်ႈဝႃႈပဵၼ်ၸိူင်ႉၼၼ်လႄႈ ႁဝ်းဝႃႈတေလႆႈမႃးၵျၢင်ႉတိုဝ်းၵမ်ၼၼ်ႉၵေႃႈ ယိူင်းဢၢၼ်းႁဝ်းၵေႃႈ တေလႆႈမီးသုင်သုင်ဝႆႉၼၼ်ႉ တေလႆႈဢဝ်ၼိပ်ႉပၢၼ်ႇၼၼ်ႉၼႃႇ လိူဝ်သေၼိပ်ႉပၢၼ်ႇ ၶႂ်ႈပဵၼ်သင်ၵေႃႈယဝ်ႉယႃႇ ဝႆႉၸႂ်မိူၼ်ၼင်ႇၶုၼ်ဝေႇသၼ်ႇတရႃႇၼၼ်ႉၼႃႇ။ ထႃႇၼပရိၸႃႇၵၼႆႉ မီးၶဝ်ႈၶွင်ငိုၼ်းၶမ်း ၵူႈၸိူဝ်ႉၵူႈလွင်ႈ တေဢမ်ႇမီးတၢင်းသေလၢႆ ယုၵ်ႉယွမ်းယင် ၵႃႈဢၼ်တူဝ်ၸဝ်ႈၵဝ်ႇမီးယူႇၼၼ်ႉၼႆႉၵေႃႈ ဢမ်ႇသေလၢႆ ဢဝ်လႅၵ်ႈဢဝ်လူႇပၼ် ႁွင်ႉဝႃႈ တႃႇၼဢၼ်ယႂ်ႇလူင်ႁႃႈပိူင် တိုၼ်းဢမ်ႇသေလၢႆ လွင်ႈငိုၼ်းလွင်ႈၶမ်း ဝၢၼ်ႈမိူင်းဢုတ်ႉၸႃႇတၢင်းၼွၵ်ႈၼၼ်ႉ ပဵၼ်ၶွင်ၶိုၼ်းဢဝ်ဝႆႉ ပေႃးသေလၢႆၵေႃႈ မၼ်းဢမ်ႇဢဝ်ၵႂႃႇလႆႈၸၢတ်ႈၼႃႈၼၼ်ႉၼႃႇ။ ပေႃးဝႃႈ ၼင်ႇႁိုဝ်လႄႈ မၼ်းတေဢဝ်ၵႂႃႇၸွမ်းလႆႈၼႆ တေလႆႈၽင်ဝႆႉ မိူၼ်ၼင်ႇမေႃႈႁုင်ၶမ်းဢဝ်ၽင်ဝႆႉ။ တႃႇတေၽင်ဝႆႉ တေလႆႈႁဵတ်းႁိုဝ် တေလႆႈမေႃယိုၼ်ႈလူႇ ယိုၼ်ႈပၼ် ယိုၼ်ႈဝႅင်ႇ တၢမ်မီးတၢမ်ၵိူတ်ႇ တီႈတူဝ်ၸဝ်ႈၵဝ်ႇမီး လွင်ႈသင်သေဢမ်ႇဝႃႈ ဢၼ်တၢင်းၼွၵ်ႈၼၼ်ႉ ႁဝ်းဝႃႈ ႁဝ်းဢမ်ႇလႆႈၼမ်ၼမ် ၼႂ်းပၢၵ်ႇပုၼ်ႈ ႁဵင်ပုၼ်ႈ လၢၼ်ႉပုၼ်ႈၼႆၵေႃႈ ႁိုဝ်လႆႈမွၵ်ႈပုၼ်ႈၼိုင်ႈ။ ၵေႃႉဢၼ်သၢင်ႈပႃႇရမီႇ မိူဝ်ႈပၢၼ်ၸဝ်ႈႁဝ်းပဵၼ်ဝေႇသၼ်ႇတရႃႇၼၼ်ႉ ဢၼ်ၼႆႉ ထႃႇၼပရိၸ်ႉၸႃႇၵ။ ၵႃႈၼႂ်း ဝုတ်ႉတႃႇပရိၸ်ႉၸႃႇၵၼႆႉ ႁတ်းလူႇႁတ်းတၢၼ်း လုၵ်ႈႁၵ်ႉတူဝ်ၸႂ်ၸဝ်ႈၵဝ်ႇ မိူၼ်ၼင်ႇမၢၵ်ႇတႃ တေႃႇၼင်ႇပူႇၽၢမ်းပေႃႉ တေႃႇၼႃႈတေႃႇတႃ ဝုပ်ႉတီႈ ပေႃးဢွၵ်ႇလိူတ်ႈဢွၵ်ႇသင် တေႃႇၼင်ႇပေႃႈမႄႈတူဝ်ၸဝ်ႈၵဝ်ႇ ဢမ်ႇႁဵတ်းလႆႈတၢၼ်ႇၼၼ်ႉ ပဵၼ်ထိုင်လုၵ်ႈၶုၼ်ႁေႃၶမ်းၼႆႉၵေႃႈ ယင်းယွမ်းၸုၼ်ႉၼႆလႄႈ ၵွပ်ႈပိူဝ်ႈဝႃႈ ဢၼ်ႁၵ်ႉလိူဝ်လုၵ်ႈၼၼ်ႉ ပဵၼ်သပ်ႉပုၺ်ႇၺုတၺၢၼ်ႇၼၼ်ႉၼႃႇ။ တႃႇတေလႆႈမၵ်ႉလႆႈၽူဝ်ႇ တႃႇတေသွၼ်ဝိၼႄးသတ်ႉတဝႃႇ တင်းမူတ်းတင်းသဵင်ႈ ပေႃးလႆႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ယွမ်းၸုၼ်ႉလုၵ်ႈ။ ၵႃႈၼႂ်း ပရိၸႃႇၵ ၽရိယႃး ပရိၸႃႇၵၼၼ်ႉ လူႇတၢၼ်း မေးႁၵ်ႉ ၵေႃႈယင်းႁတ်းလူႇ ဢၼ်တူဝ်ၸဝ်ႈၵဝ်ႇႁၵ်ႉ ႁွမ်ႁၵ်ႉလိူဝ်ပိူၼ်ႈ ပဵၼ်တီႈပဵၼ်ၼၢင်းယိင်း ဢၼ်မီးပုင်ႇတဵမ်ထူၼ်ႈယူႇၵူႈပိူင် ပဵၼ်ၼၢင်းယိင်းလီ ႁွင်ႉဝႃႈ ပုင်ႇႁႃႈပိူင်တဵမ်ထူၼ်ႈ။ ႁဝ်းဝႃႈ ပေႃးတၢၼ်ႇၼၢင်းၽီ ၶဝ်ဝႃႈၼၼ်ႉ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တႅၵ်ႈလႆႈၼၼ်ႉ ဢၼ်ၵိုင်ႇတၢၼ်ႇ တႃႇတေပဵၼ်ၽူဝ်ၸဝ်ႈၼၼ်ႉ လိူဝ်သေၶုၼ်ႁေႃၶမ်း မိူၼ်လိူဝ်သေၸဝ်ႈဝေႇသၼ်ႇတရႃႇ ၵႄႈဢၼ်တေဢၢပ်ႈလႆႈၼၼ်ႉ ဢမ်ႇမီးလႆႈၼႂ်းၵုၼ်ၸုမ်ႇပူႇတီႇဝေႇ တႃႇတေဢၢပ်ႈၼၢင်းၼၼ်ႉ။ ႁၢင်ႈလီပေႃးတၢၼ်ႇၼၼ်ႉၵေႃႈ ယင်းယွမ်းလူႇလႆႈ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵႃႈၼႂ်း ဢင်ႇၵပရိၸႃႇၵၼႆႉ ပိူၼ်ႈၶႂ်ႈလႆႈမၢၵ်ႇတႃၵေႃႈ တေၶွၵ်ႈလူႇ၊ ပိူၼ်ႈၶႂ်ႈလႆႈမၢၵ်ႇႁူဝ်ၸႂ်ၵေႃႈ တေၶွၵ်ႈလူႇ၊ ပိူၼ်ႈၶႂ်ႈလႆႈတပ်းလႆႈပွတ်ႇ ၶႂ်ႈလႆႈၼိူဝ်ႉလႆႈၼင်လႆႈဢဵၼ်ၼႆၵေႃႈ ယွမ်းၶွၵ်ႈလူႇပႅတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ လႅၵ်ႈဢဝ် သပ်ႉပၺ်ႇၺုတၺၢၼ်ႇၼၼ်ႉ ႁၵ်ႉလိူဝ်သေ တူဝ်ၸႂ်ၸဝ်ႈၵဝ်ႇ ၼႆသေ ၵႃႈၼႂ်းႁႃႈမႃးၼႆႉ ၸီႇဝိတႃႇပရိၸႃႇၵၼႆႉ ပိူၼ်ႈၶႂ်ႈၶႃႈတၢႆၵေႃႈယဝ်ႉဢႃႈ၊ ပိူၼ်ႈၶႂ်ႈဢဝ်မၢၵ်ႇႁူဝ်ၸႂ် တီႈၶွၵ်ႈပၼ်ၵမ်းလဵဝ် ပေႃးဢမ်ႇႁတ်းၶႃႈႁတ်းႁႅမ်ၼႆၵေႃႈ ၶႂ်ႈလႆႈမၢၵ်ႇႁူဝ်ၸႂ်ၸဝ်ႈႁဝ်း ၶႂ်ႈႁႂ်ႈၸဝ်ႈႁဝ်းတၢႆၼႆၵေႃႈ တိုၼ်းတေယွမ်းတၢႆ။ သုမ်ၽႆးဝႆႉလႄႈ တေဝႅၼ်ၶဝ်ႈၵေႃႈ တိုၼ်းတေဝႅၼ်ၶဝ်ႈ၊ တေဢဝ်ႁွၵ်ႇတႅင်းၼႆႉ တေဢဝ်ၵွင်ႈယိင်းၼႆႉ တေဢဝ်မိတ်ႈၽၼ်းၼႆႉသင် တေဢဝ်ၸၢင်ႉယဵပ်ႇ မႃႉယဵပ်ႇလႄႈသင် တေႁဵတ်းၸိူင်ႉၵေႃႈယဝ်ႉယႃႇ။ ပေႃးတူဝ်ၸဝ်ႈၵဝ်ႇ ပိူၼ်ႈဢမ်ႇႁတ်းႁဵတ်းၼႆ တူဝ်ၸဝ်ႈၵဝ်ႇတေႁဵတ်းပၼ်ယူႇ။ သင်ဝႃႈၶႂ်ႈလႆႈဢႃႇယုသၢႆၸႂ်ၸဝ်ႈၼႆၵေႃႈ တေယွမ်းၸုၼ်ႉလႆႈယူႇ။ ဢၼ်ၼႆႉမၼ်းပဵၼ်ၸၢတ်ႈမိူဝ်ႈၶုၼ် မိူဝ်ႈၽြႃးဝေႇသၼ်ႇတရႃႇလႆႈလူႇ ပဵၼ်ႁွင်ႉဝႃႈ တႃႇၼပႃႇရမီႇၼၼ်ႉ။ ၵူၼ်းႁဝ်းၵူႈၵေႃႉၵေႃႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼ်တီႈႁဝ်းၵျၢင်ႉတိုဝ်းၵမ်ၵႂႃႇ ႁဝ်းၵေႃႈတေလႆႈ တီႈၵႄႇသုတ်းမၼ်းၵေႃႈ 100, 1000, 10000, 100,000, 1,000,000 ပုၼ်ႈၵေႃႈ ႁႂ်ႈလႆႈပုၼ်ႈၼိုင်ႈ။ မိူၼ်ၼင်ႇ ၽြႃးဝေႇသၼ်ႇတရႃႇ မိူဝ်ႈတိုၵ်ႉသၢင်ႈပႃႇရမီႇယူႇၼႆႉ ပေႃးႁဝ်းမီးၸႂ်ၸိူင်ႉၼႆၸိုင်ၼႆႉ ႁဝ်းႁၵ်ႉဢၼ်တႃႇတေပဵၼ်သပ်ႉပုၺ်ႇၺုတၺၢၼ်ႇ ႁၵ်ႉဢၼ်တႃႇတေပဵၼ်တြႃးဢၼ်ၸႅတ်ႈၸၢင်ႇၶွင်မုၼ်ၶမ်းၽြႃးပဵၼ်ၸဝ်ႈ။ ၵႃႈဢၼ်ႁဝ်းပဵၼ်လႆႈမီးလႆႈၼၼ်ႉၼႆၵေႃႈ ႁဝ်းဢမ်ႇသေလၢႆ။ တႄႉႁဝ်းဝႃႈ တူဝ်ႁဝ်းၼၼ်ႉလႄႈသင် ႁဝ်းဝႃႈတၢင်းၼွၵ်ႈၼႆႉ ဢမ်ႇလူဝ်ႇဝႃႈမၼ်းၼႃႇ။ လွင်ႈၵိၼ် လွင်ႈယူႇ လွင်ႈသဝ်း လွင်ႈဢီႈသင်ၵူႈၸိူဝ်ႉၼႆႉ ယင်းလဵၵ်ႉယူႇၵူၺ်းၼင်ႇၵဝ်ႇ။ မိူၼ်ၼင်ႇလုၵ်ႈၸဝ်ႈၵဝ်ႇ မိူၼ်ၼင်ႇမေးၸဝ်ႈၵဝ်ႇ ဢၼ်ၼၼ်ႉတႄႉ ဢဝ်ဝႆႉၵွၼ်ႇ။ မိူဝ်ႈလဵဝ် ႁဝ်းဢမ်ႇမီးၼႆၵေႃႈ ႁဝ်းဝႃႈ တူဝ်ႁဝ်းၸႂ်ႁဝ်းၼၼ်ႉၵႃႈ ၵမ်းလိုၼ်းသုတ်းမႃး မၼ်းၶႂ်ႈပဵၼ်သင်ၵေႃႈယဝ်ႉ ယႃႇဝႆႉၸႂ် မိူၼ်ၼင်ႇၶုၼ်ဝေႇသၼ်ႇတရႃႇ တေႃႈၼင်ႇ ပိူၼ်ႈၶႂ်ႈလႆႈမၢၵ်ႇတႃၼႆႉ ယင်းတေၶွၵ်ႈဢွၵ်ႇပၼ်၊ ပိူၼ်ႈၶႂ်ႈလႆႈတပ်းလႆႈပွတ်ႇၼႆႉ ယင်းၵေႃႈတေဢဝ်ဢွၵ်ႇပၼ်၊ ပိူၼ်ႈၶႂ်ႈလႆႈတပ်းလႆႈသႆႈလႆႈၼိူဝ်ႉလႆႈၼင်လႆႈဢဵၼ်လႆႈလုၵ်ႇၼႆႉၵေႃႈ ဢမ်ႇယွမ်း ဢမ်ႇၵူဝ်။ ဢၼ်ၵူဝ်ၼၼ်ႉ ၵူဝ်ဢမ်ႇလႆႈသပ်ႉပၺ်ႇၺုတၺၢၼ်ႇတႄႉ။ ပိူၼ်ႈၶႂ်ႈလႆႈၸႂ်ၼႆႉၵေႃႈ တေယွမ်းၸုၼ်ႉဢသၢၵ်ႈယူႇ ၵွပ်ႈပိူဝ်ႈဝႃႈ လႅၵ်ႈဢဝ်သပ်ႉပၺ်ႇၺုတၺၢၼ်ႇ။ တီႈၵႄႇသုတ်းမၼ်းၼႆႉၵေႃႈ ဢၼ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉၵေႃႈ တေလႆႈမီးၸႂ်ၵႂၢင်ႈၵႂၢင်ႈၶႂၢင်ၶႂၢင်၊ တေလႆႈမီးၸႂ်မေႃၸုၼ်ႉမေႃဝၢင်းလႆႈ တေဢမ်ႇသေလၢႆသင်ဢႃႈ။ ဢၼ်ဝႃႈတၢင်းၼွၵ်ႈၶႅၼ်းႁၢႆႉ တူဝ်ၸႂ်ၸဝ်ႈၵဝ်ႇ ယင်းဢမ်ႇသေလၢႆ ယင်းယွမ်းၸုၼ်ႉလႆႈ။ တၢႆၵေႃႈပွႆႇမၼ်းတၢႆဢႃႈ တၢႆၼႂ်းတြႃး။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၵၢၼ်ႉယၢပ်ႇၽိုတ်ႇ သၢင်ႈတုၵ်ႉၶၶၢၼ်ၸႂ် ဢမ်ႇႁူႉၵီႇၽဝၸၢတ်ႈပၢၼ်။ ဢၼ်တီႈဝႃႈ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ တေလႆႈဝႃႈ လႆႈပျႃႇတဵၵ်းၵူၺ်းၼင်ႇၵဝ်ႇ။ မၼ်းမီးလႅၵ်ႈလၢႆႈၶၢႆႉ ၵွၼ်ႇဢွၼ်တၢင်းၼၼ်ႉၼႆႉ ၶႅၼ်းၼမ်လိူဝ်ၼၼ်ႉထႅင်ႈ။ မိူၼ်ၼင်ႇ ဝႃႈဢွၵ်ႇသူပ်းၵူၺ်းၵႃႈ ဢမ်ႇပႆႇလႆႈပျႃႇတဵၵ်းၼၼ်ႉ ၼႂ်းၶၢဝ်းတၢင်း ပႅတ်ႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ယဝ်ႉၵေႃႈ ဝူၼ်ႉယူႇၼႂ်းၸႂ် ႁဵတ်းသင်ၵေႃႈ ၶႂ်ႈပဵၼ်ပုတ်ႉထၼၼ်ႉ ၼႂ်းၶၢဝ်းတၢင်း 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ၼႆႉ ႁဝ်းဝႃႈ ပုၼ်ႈတႃႇပိၺ်ႇၺႃႇထိၵၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၶႂ်ႈႁူႉႁၼ်ထမ်းၼႆႉ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႃႇ ၵႅၼ်ႇၸဝ်ႈသွၵ်ႈႁႃမႃး ပေႃးပဵၼ်တၢင်းယၢပ်ႇၽိုတ်ႇၶၢၼ်ၸႂ် ပေႃးတၢၼ်ႇၼႆႉ ယွမ်း ၸုၼ်ႉလုၵ်ႈၸုၼ်ႉမေး ဢမ်ႇႁူႉၵီႇပွၵ်ႈ ဢမ်ႇႁူႉၵီႇမိုၼ်ႇ ၵီႇႁဵင် ၵီႇသႅၼ်ပွၵ်ႈ လူႇလူႇတၢၼ်းတၢၼ်းလႄႈသင် တီႈၶိူင်ႈ တႃႇတေပဵၼ်ပုတ်ႉထၼၼ်ႉ ၼႂ်းပႃႇရမီႇ 10 ပႃးၼၼ်ႉ ႁဵတ်းယၢပ်ႇယၢပ်ႇၽိုတ်ႇၽိုတ်ႇ ၶၢၼ်ၸႂ်မႃး ဢမ်ႇႁူႉၵႃႈႁိုဝ် တေႃႇထိုင်ပႃႇရမီႇတဵမ်ထူၼ်ႈမႃးယဝ်ႉၼႆႉ ထိုင်တီႈၸၢင်ႈတိုဝ်းၵမ် မိူဝ်ႈၵၢပ်ႈပၢၼ်ၸဝ်ႈႁဝ်းပဵၼ် ၸဝ်ႈၸၢႆးသိတ်ႉထတ်ႉထၼၼ်ႉ ၼႆႉၵေႃႈ ဢွၵ်ႇၶဝ်ႈဢွၵ်ႇၵႂႃႇထိူၼ်ႇ ပဵၼ်ထိုင်ၶုၼ်ႁေႃၶမ်း ၵွပ်ႈပိူဝ်ႈႁၼ်ၼႆႉ ၵွပ်ႈပိူဝ်ႈႁၼ်သင်ႇဝေႇၵၼၼ်ႉၼႃႇ။ ဢၼ်ၼႆႉ ပဵၼ်ႁဝ်းတႄႇငဝ်ႈမၼ်း မိူဝ်ႈၸဝ်ႉၵေႃႈ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉ။ ၼႆႉ ပေႃးႁဝ်းမီးသင်ႇဝေႇၵ ဢိတ်းဢွၼ်ႇၼိုင်ႈၵူၺ်းၼႆၵေႃႈ ႁဝ်းၵေႃႈၵူဝ်။ မိူၼ်ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈဝႃႈၼၼ်ႉၼႃႇ ပေႃးႁဝ်းၺႃးလွင်ႈဝိပသ်သၼႃႇ တြႃးဢၼ်ၸႅတ်ႈၸၢင်ႇ တေႁဵတ်းႁႂ်ႈႁဝ်းပူၼ်ႉၵိူတ်ႇ ပူၼ်ႉၵႄႇ ပူၼ်ႉၸဵပ်း ပူၼ်ႉတၢႆလႆႈၼႆႉၼႆႉ တေဢမ်ႇႁႂ်ႈမၼ်းပူၼ်ႉမိူဝ်ႈၽုၵ်ႈ တေၶတ်းၸႂ်လႆႈဝၼ်းမိူဝ်ႈၼႆႉ။ မိူဝ်ႈၽုၵ်ႈႁဝ်းတေတၢႆ ႁဝ်းဢမ်ႇႁူႉၼၼ်ႉၼႃႇ။ ၼႆႉ မိူၼ်ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁၼ်သင်ႇဝေႇၵ ႁၼ်ၵူၼ်းၵႄႇ ႁၼ်ၵူၼ်းၸဵပ်း ႁၼ်ၵူၼ်းတၢႆ ယဝ်ႉၵေႃႈႁၼ်ၽြႃး။ ၼႆႉ ပေႃးႁၼ်ၵူၼ်းၵႄႇ ၵဝ်ၵေႃႈတေလႆႈၵႄႇ မိူၼ်ၼင်ႇၼႆ။ ၵွပ်ႈပိူဝ်ႈဝႃႈ မီးၵိူတ်ႇ ၸင်ႇတေမီးၵႄႇ။ ၵေႃႈၼႆ ပေႃးႁၼ်ၵူၼ်းၸဵပ်း ၵူၼ်းမႆႈ ၵူၼ်းၶႆႈ ၵူၼ်းၼၢဝ် ၵဝ်ၵေႃႈတေလႆႈၸဵပ်း မႆႈ ၶႆႈ ၼၢဝ် ၼင်ႇၼႆ။ ၵေႃႈၼႆ ပေႃးႁၼ်ၵူၼ်းတၢႆ ၵဝ်ၵေႃႈတေလႆႈတၢႆ ၼင်ႇၼႆ။ ၸႂ်ဢမ်ႇလီၸႂ် ဢူဝ်း ၵူၼ်းၼႂ်းမိူင်းၵူၼ်းၵၢင်ၼႆႉၵေႃႈ မီးၵႄႇမီးထဝ်ႈၼေႃႈ၊ ပေႃးၵႄႇမႃးၼႆ မၼ်းဢမ်ႇလီလူလီတူၺ်း။ ဢဝ်မႃးဝူၼ်ႉပဵၼ်သင်ႇဝေႇၵ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၽူမ်ႁူဝ်လမ်ၵေႃႈႁွၵ်ႇ ၼိူဝ်ႉၼင်ၶဵင်ႈၵေႃႈႁဵဝ်ႇ ၵဝ်ၵေႃႈဢမ်ႇလွတ်ႈလူးၼႆ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸႃႇတိ မၼ်းထိုင်တီႈပဵၼ်ၸရႃႇ။ ဢူဝ်း ပေႉလီၵူဝ် ၵၢၼ်ၵိူတ်ႇ ၵၢၼ်ၵႄႇၼႆႉၼေႃႈ။ သမ်ႉၶိုၼ်းဢဝ်လွင်ႈၸဵပ်းမႆႈၶႆႈၼၢဝ် မႃးပဵၼ်သင်ႇဝေႇၵထႅင်ႈ။ ဢေႃႈ လွင်ႈၸဵပ်း လွင်ႈမႆႈ လွင်ႈၶႆႈ လွင်ႈၼၢဝ် ယူႇယၢပ်ႇ ၵႂႃႇယၢပ်ႇ မႃးယၢပ်ႇ ၼင်ႈတီႈလႂ်ၵေႃႈ ဢမ်ႇပဵၼ်တီႈပဵၼ်တၢင်း ၼင်ႈၼႆ ၶၢင်းၼႆ ၸဵပ်းၼႆ ပူတ်ႇၼႆ မႆႈၼႆ ယူႇတိၵ်းတိၵ်း ႁႃတီႈမိူဝ်ႈသိူဝ်းသႃႇၸႂ်ၼၼ်ႉ ဢမ်ႇမီးပွၵ်ႈ ၼႆႉ ၵူဝ်။ ၵေႃႈၼႆ တေႃႇထိုင်မရၼ ဢေႃႈ သမ်ႉတေလႆႈတၢႆ။ ထၢင်ႇဝႃႈ ၵဝ်ပဵၼ်ၶုၼ်ၼႆလႄႈ ယူႇၸိူင်ႉၼႆ ဢၢပ်ႈတေဢမ်ႇတၢႆႁေပွၵ်ႈၼႃႇ သမ်ႉတေလႆႈတၢႆယူႇ။ ဢူဝ်း ပေႉလီၵူဝ်ၼႃႇ တၢင်းတၢႆၼႆႉ။ ဢဝ်ဢၼ်ၼႆႉမႃးပဵၼ်သင်ႇဝေႇၵတြႃးလူင်။ ၵေႃႈၼႆ သမ်ႉၵႂႃႇႁၼ်ၼၵ်ႉပူတ်ႇ ႁၼ်ၽြႃး ၼႂ်းပႃႇလိႁွင်ႉဝႃႈ ၽြႃး။ ၽြႃးၼႆႉ ၼုင်ႈၽႃႈၽိူၵ်ႇ တီႈႁဝ်းၼုင်ႈၽႃႈသင်ႇၵၢၼ်းၼၼ်ႉၼႃႇ။ ၵူႈပွၵ်ႈၼႆႉ မၼ်းပဵၼ်ၽႃႈယွမ်ႉၼမ်ႉၽၢတ်ႇၼႆႉ ပိူၼ်ႈဢဝ်ၶိူဝ်းၶဝ် ၶိူဝ်းဝၼ်း ၶိူဝ်းသင်ၸိူဝ်းၼႆႉ ၶိူဝ်းမႆႉ ၶိူဝ်းသင်ၸိူဝ်းၼႆႉ မႃးယွမ်ႉ ၼၼ်ႉၵေႃႈ ၶိူဝ်းၽၢတ်ႇ ၶိူဝ်းၶဝ်ၸိူဝ်းၼႆႉ ၶိူဝ်း ယၢင်ႇၵေႃႈ လွၼ်ႉမၢၵ်ႇလၢင်းၼႃႇ ၸိူဝ်းၼႆႉ ပိူၼ်ႈဢဝ်မႃးယွမ်ႉပဵၼ်ၽႃႈ။ ၽႃႈၵူႈပွၵ်ႈၼႆႉ မၼ်းပဵၼ်ၽႃႈတီႈပိူၼ်ႈတေႃႇဢဝ် မၼ်းဢမ်ႇၸႂ်ႈပဵၼ်ၽႃႈပိၵ်ႉမိူဝ်ႈလဵဝ်။ ၸင်ႇတေၵႂႃႇႁၼ်ၽြႃးၼႆႉ ဢၼ်ၼႆႉပဵၼ်သင်လႃႇ။ ဢေႃႈ ဢၼ်ၼႆႉၼႆႉ ပဵၼ်ၽြႃး ပဵၼ်ၵေႃႉဢၼ်ႁႃတၢင်းပူၼ်ႉၵိူတ်ႇၵႄႇၸဵပ်းတၢႆ တီႈဢၼ်ၼိမိတ်ႈၵိူတ်ႇၶိုၼ်ႈ သင်ႇဝေႇၵမိူဝ်ႈၸဝ်ႉၼၼ်ႉၼႃႇ ပဵၼ်ၵေႃႉဢၼ်ႁၼ်တၢင်းၵိူတ်ႇ ႁႃတၢင်းပူၼ်ႉၵိူတ်ႇၵႄႇၸဵပ်းတၢႆ ၸင်ႇလႆႈႁွင်ႉဝႃႈပဵၼ်ၽြႃး။ ပေႃးပဵၼ်ၽြႃးယဝ်ႉၼႆ ပေႃးဢမ်ႇႁႃတၢင်းပူၼ်ႉၵိူတ်ႇၵႄႇၸဵပ်းတၢႆၼႆ ပွင်ႇဝႃႈမၼ်းဢမ်ႇၸႂ်ႈၽြႃးၼၼ်ႉ။ ဢၼ်တီႈႁဝ်းၵႆႉဝႃႈၽြႃး ၽြႃးၼႆႉ မၼ်းပဵၼ်ၵေႃႉဢၼ်ႁႃတၢင်းၵိူတ်ႇၵႄႇၸဵပ်းတၢႆ။ ၽိၵ်ႉၶုၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ၊ ၼၵ်ႉဝူတ်ႇၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တီႈႁဝ်းၼုင်ႈၽႃႈၶၢဝ်လႄႈသင် ၼုင်ႈၽႃႈလႅင်လႄႈသင် ၼုင်ႈၽႃႈဢၼ်တီႈႁဝ်းဝူတ်ႇၶုတ်ႇႁူဝ်ၼႆႉ ႁွင်ႉဝႃႈပဵၼ်ၽြႃးသဵင်ႈသဵင်ႈ။ ပေႃးဝႃႈပဵၼ်ၽြႃးၼႆ မၼ်းတေဢမ်ႇမီးၸႂ်တိတ်းၸႂ်ႁွႆႈ တေဢမ်ႇမီးလုၵ်ႈမီးမေး ဢမ်ႇဢဝ်လွင်ႈလုၵ်ႈလွင်ႈမေးမႃးသုၵ်ႉယုင်ႈသုၵ်ႉသၵ်ႉ။ မၼ်းပဵၼ်တူဝ်ၸဝ်ႈၵဝ်ႇႁင်းၵူၺ်း ဢမ်ႇမီးၸႂ်တိတ်းၸႂ်ထူင်ဢၼ်လႂ်။ လွင်ႈၵိၼ်ၵေႃႈ ဢမ်ႇမႆႈၸႂ်၊ လွင်ႈႁဵတ်းလွင်ႈႁႃၵေႃႈ ဢမ်ႇမႆႈၸႂ်၊ ပႃးဝၢၼ်ႇပႃးဝၢၼ်ႇၼႆၵေႃႈ ယွၼ်းၵိၼ်ၵေႃႈယဝ်ႉ ၵိၼ်ဝၼ်းလႂ်ၵုမ်ႇဝၼ်းၼၼ်ႉ၊ လွင်ႈၼုင်ႈလွင်ႈဝႆၵေႃႈ မၼ်းၵေႃႈမီးယူႇၼႃႇ။ ပေႃးဢဝ်ထုတင်ႇၵဝတ်ႉတႄႉၼႆၵေႃႈ မၢင်ၵေႃႉၵေႃႈ တေၵႂႃႇဢဝ်ၽႃႈပၢင်သၵုၼ်ၼႆႉ ၽႃႈပၢင်သၵုလၼႆႉ ၵဵပ်းၽႃႈၸွမ်းဢၼ်ပိူၼ်ႈဝိုတ်ႉပႅတ်ႈ ၸွမ်းတႃႈၸွမ်းတၢင်း ၽႃႈၵဝ်ႇၽႃႈယွၵ်း ဢၼ်တီႈပိူၼ်ႈမီးၸဝ်ႈယဝ်ႉ ဢဝ်မႃးသၵ်ႉမႃးထူဝ်း မႃးယိပ်းပဵၼ်ၶူဝ်းၼုင်ႈၶူဝ်းဝႆ ပဵၼ်သိူဝ်ႈၽႃႈဢၼ်တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ၼၼ်ႉၵေႃႈ ၽႃႈၽီဢၼ်တီႈပိူၼ်ႈႁေႃႇပူၵ်းဝႆႉၼၼ်ႉ ပိူၼ်ႈၽဝ်ၼႆႉ ပိူၼ်ႈသမ်ႉဢဝ်ဢွၵ်ႇဝႆႉ ႁဝ်းၵႂႃႇပၢင်သၵုၼ်ၼႆလႄႈ သမ်ႉဢဝ်မႃးသၵ်ႉမႃးထူဝ်းလႄႈ ဢဝ်မႃးပဵၼ်ၽႃႈၼုင်ႈၽႃႈဝႆ။ ဢၼ်ၼႆႉ မၼ်းမီးၸႂ်တိတ်းၸႂ်ႁွႆႈ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈၼၼ်ႉၼႃႇ ၼႆႉၵေႃႈလီယူႇ။ ၼႂ်းႁွင်ႉဢထုတင်ႇၵဝတ်ႉ 13 ၼႆႉ မၼ်းၵေႃႈမီးယူႇ။ ယဝ်ႉတႄႉဝႃႈ ႁဝ်းတေဢဝ်ဝတ်ႉဢၼ်လႂ် ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းဢမ်ႇမီးလေႃးၽ ႁဵတ်းႁႂ်ႈႁဝ်းဢမ်ႇမီးရႃႇၵ ႁဵတ်းႁႂ်ႈႁဝ်းဢမ်ႇမီးၸႂ် ၶႂ်ႈလႆႈၶႂ်ႈမီး မၼ်းၸဝ်ႈၸင်ႇတေဝႃႈ ဢေႃႈ သၢင်ႇထုၵ်ႇယဝ်ႉဝႃႈ ၵဝ်ႁၼ်သဵၼ်ႈတၢင်းယဝ်ႉဝႃႈ။ မိူၼ်ၼင်ႇ မီးၵူၼ်းၶွမ်ႈမေႃႈဝႆႉလႄႈ မိူၼ်ပိူၼ်ႈပိုတ်ႇမေႃႈ ႁႂ်ႈၼမ်ႉလူင်းသႂ်ႇလႆႈ မိူၼ်ၼင်ႇ ထမ်ႈလီလပ်းသိင်ႇၼၼ်ႉ မိူၼ်ၼင်ႇ မီးၾႆးတဵၼ်းၼႆလႄႈ ထွင်ႈၵႂႃႇႁၼ် မိူၼ်ၼင်ႇ လိူၼ်လပ်းသမ်ႉ လိူၼ်မူၼ်းမႃးၼႆႉ ၵဝ်ႁၼ်ယဝ်ႉ သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈ ပူၼ်ႉတၢင်းၵိူတ်ႇၵႄႇၸဵပ်းတၢႆၼႆႉ လိူဝ်သေ ၵဝ်လူဝ်ႇဢွၵ်ႇ ၵၼ်ႇတေႃးထၢၵ်ႈ တေႃးထၢၵ်ႈ တီႈတႄႉတႄႉ မၼ်းမီးဢထိပ်ႉပႄႇၼင်ႇၵဝ်ႇၼႆႉ ၵႂၢမ်းတႆးၼႆႉ တေႃးထၢၵ်ႈၼႆႉ မၼ်းမီးဢထိပ်ႉပႄႇ။ ၵူၺ်းဢဝ်ၵႂၢမ်းမၢၼ်ႈၼၼ်ႉၼႃႇ ဢဝ်ၵႂၢမ်းမၢၼ်ႈဝႃႈၼၼ်ႉၼႃႇ တေႃးထွတ်ႈၼႆႉ မိူၼ်ၼင်ႇဢွၵ်ႇထိူၼ်ႇၼၼ်ႉၼႃႇ။ ႁဝ်းသမ်ႉမႃးပိၼ်ႇၼႆႉဝႃႈ တေႃးထၢၵ်ႈၼႆႉ မၼ်းမီးဢထိပ်ႉပႄႇ ဢွၵ်ႇဝူတ်ႇဢွၵ်ႇထိူၼ်ႇ။ ၵေႃႈၼႆႉ မၼ်းမီးလုၵ်ႈမီးလၢင်း မီးသင်ဝႃႈၼႃႇ ပေႃးဢွၵ်ႇထိူၼ်ႇၼႆႉ မၼ်းသၢင်ႇထုၵ်ႇၼၼ်ႉၼႃႇ မီးတၢင်းတိတ်းၸပ်းႁွႆႈ ဢမ်ႇလူဝ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းယဝ်ႉဝႃႈ လူဝ်ႇမီးၵွၵ်းဢၢႆႈၵုမ်ႇမၼ်းလႆႈႁႃ ယွၼ်းႁႃၶေႃပိူၼ်ႈ တၢမ်မီးတၢမ်ၵိူတ်ႇ တေႃႇတေလဵင်ႉဢႃႇယုသၢႆၸႂ်ၵႂႃႇ လွင်ႈယူႇလွင်ႈၸၢင်ႈတိုဝ်းၵမ်ဝႃႈ မၼ်းသၢင်ႇထုၵ်ႇ မၼ်းၵိုင်ႇတၢၼ်ႇတႃႇတေႁဵတ်းၼၼ်ႉ ဢၼ်တီႈႁဝ်းလႆႈမႃးၼုင်ႈၽႃႈလိူင်သင်ႇၵၢၼ်းၼႆႉသင် ၶုတ်းႁူဝ်ၶဝ်ႈမႃး ၼႂ်းသႃႇသၼႃႇၼႆႉ ၼႆႉပွင်ႇဝႃႈ ႁဝ်းဢမ်ႇမီးတီႈဢၼ်ၸႂ်တိတ်းၸႂ်ၸပ်းၸႂ်ႁွႆႈ ဢမ်ႇမီးဢၼ်လႂ်တီႈႁဵတ်းႁႂ်ႈႁဝ်းၶမ်ၸႂ် ၵႂႃႇမိူဝ်ႈလႂ်ၵေႃႈငၢႆႈ ၼႆႉမၼ်းသၢင်ႇထုၵ်ႇၼၼ်ႉၼႃႇ ပေႃးႁႃတြႃးၼႃႇ ပေႃးပဵၼ်ၵူၼ်းႁိူၼ်းၼႆၼႆႉ ပေႃးတေမႃး 3 ဝၼ်း 5 ဝၼ်း 9 ဝၼ်းၵေႃႈ ပေႃးၶႂ်ႈယၢပ်ႇဢဝ်ဝႃႈ မႆႈဢဝ်ဝႃႈ ဢူဝ်း ၼႃးၵဝ်ႁဵတ်းဝႆႉပႆႇယဝ်ႉ သူၼ်ၵဝ်ႁဵတ်းဝႆႉပႆႇယဝ်ႉ ႁိူၼ်းၵဝ် ၽူၼ်မႃးပေႃးတၢၼ်ႇၼႆႉ တေပွင်ႇတေႁူဝ်ၵေႃႈဢမ်ႇႁူႉ လုၵ်ႈၵဝ်လၢၼ်ၵဝ်ၼႆႉ မၼ်းမီးတၢင်းမႆႈၼၼ်ႉၼႃႇ ၵုင်ႇဝႃႈလူဝ်ႇႁဵတ်းလူဝ်ႇႁႃၼၼ်ႉ ပေႃးဝူတ်ႇမႃးၼႆႉ မၼ်းမီးဢဝ်ၼႃႇ မၼ်းမီးပီႈမီးၼွင်ႉ မီးပေႃႈမီးမႄႈ ပဵၼ်လုၵ်ႈၽြႃးလူး ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းႁႃတြႃးၼႆႉ မၼ်းသၢင်ႇထုၵ်ႇၵႃႈ။ ၵေႃႈၼႆ ပေႃးႁဝ်းမႃးပဵၼ်ၸိူင်ႉၼၼ် ပေႃးႁဝ်းသမ်ႉယူႇဝၢဝ်းၵိၼ်ဝၢင်း ဢမ်ႇႁဵတ်းဢမ်ႇႁႃတြႃး တီႈၽြႃးသင်ႇသွၼ်ဝႆႉၼႆႉ ႁဝ်းၵေႃႈသုမ်းၼၼ်ႉၼႃႇ။ ၼႆႉမၼ်းၸင်ႇႁဵတ်းႁႂ်ႈႁဝ်းၵႂႃႇဢပႄႇသီႇၽုမ်ႇမိ ထၢင်ႇဝႃႈတေၶိုၼ်ႈတၢင်းၼိူဝ် လူင်းတၢင်းတႂ်ႈဢႃႈ။ ၼႆႉၵေႃႈလီၵူဝ်တႄႉတႄႉ ပေႃးဢမ်ႇမေႃဝူၼ်ႉလႃးလႃးၼႆၵေႃႈ ယူႇဝၢဝ်းၵိၼ်ဝၢင်း ဢမ်ႇႁဵတ်းတြႃး ဢမ်ႇႁဵတ်းတၢမ်ၵႂၢမ်းသင်ႇသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈတႄႉၵေႃႈ ၸူၼ်းၵၼ်တူၵ်းၸူမ်ယူႇ ၼႂ်းဢပႄႇသီႇၽုမ်ႇမိယူႇတိၵ်းတိၵ်း ဢမ်ႇဝၢႆးႁႂ်ႈပွၵ်ႈ ၼမ်ၼႃႇ။ ပဵၼ်တူႉပဵၼ်ၽႃႉ ပဵၼ်မုၼ်ၸဝ်ႈမုၼ်ၸၢင်း တီႈၸူမ်လူင်းၵႂႃႇၼႂ်းဢပႄႇသီႇၽုမ်ႇမိၼႆႉ ၼမ်လိူဝ်သေၵူၼ်းတင်းဝႃႈ။ ၵွပ်ႈပိူဝ်ႈဝႃႈ ယူႇဝၢဝ်းၵိၼ်ဝၢင်း ဢမ်ႇႁဵတ်းတြႃးၼၼ်ႉၼႃႇ ဢမ်ႇႁႃတၢင်းဢွၵ်ႇပူၼ်ႉ ၵိူတ်ႇၵႄႇၸဵပ်းတၢႆၼၼ်ႉၼႃႇ ၸင်ႇလႆႈဝႃႈ ၸူမ်လူင်းၵႂႃႇတိၵ်းတိၵ်း။ ၵုမ်ႇၵႃႈပႂ်ႉၵိၼ်တၵႃႇပိူၼ်ႈယူႇတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၵိၼ်ယူႇသမ်ႉ ႁဵတ်းၽွၼ်းလီတႃႇတူဝ်ၸဝ်ႈၵဝ်ႇၵေႃႈဢမ်ႇႁဵတ်း ၽွၼ်းလီဢၼ်တႃႇပိူၼ်ႈတေလႆႈၼႆႉ ၶႅၼ်းႁႃယၢပ်ႇ။ မိူၼ်ၼင်ႇ ၶဝ်ႈမႃးၼႂ်းသႃႇသၼႃႇ မၼ်းမိူၼ်ၼင်ႇၼႃးလီၼၼ်ႉၼႃႇ။ ၼႂ်းသႃႇသၼႃႇ ႁွင်ႉဝႃႈၼႃးလီ ဢၼ်ပိူၼ်ႈၵိုင်ႉၵၢင်ႉ ဢဝ်ႁိူဝ်ႇဢဝ်ၶႆးပိူၼ်ႈ ႁဵတ်းယၢပ်ႇႁဵတ်းၽိုတ်ႇ ႁႃဝၼ်းလႂ်လႆႈဝၼ်းၼၼ်ႉၼႆလႄႈ ၵိုင်ႉၵၢင်ႉမီးၸေႇတၼႃႇ မႃးလူႇမႃးတၢၼ်းၼႆႉ ႁဝ်းသမ်ႉယူႇဝၢဝ်းၵိၼ်ဝၢင်း ပိူၼ်ႈၵိုင်ႉၵၢင်ႉမီးၸႂ်ယႂ်ႇ ဢမ်ႇၸၢင်ႈဝူၼ်ႉသင်ဢဝ်ဢႃႈ ၼႂ်းလေႃးၵၼႆႉ။ ၵိူတ်ႇမႃးၽဝၸၢတ်ႈပၢၼ်ၼႆႉၵေႃႈ ပေႉတုၵ်ႉၶၶၢၼ်ၸႂ်ၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇလႆႈလူႇလႆႈတၢၼ်းယဝ်ႉ၊ ၵွပ်ႈပိူဝ်ႈႁဝ်းဢမ်ႇလႆႈၶဝ်ႈဝတ်ႉၶဝ်ႈဝႃး၊ ၵွပ်ႈပိူဝ်ႈႁဝ်းဢမ်ႇလႆႈၵမ်သိၼ် ႁဝ်းဢမ်ႇလႆႈၵျၢင်ႉတြႃးယဝ်ႉလႄႈ ႁဝ်းမႃးပုပ်ႉပုပ်ႉတုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉၼႆႉ ပိူၼ်ႈမိူၼ်ၼင်ႇပိူၼ်ႈထၢင်ႇယႂ်ႇႁဝ်း ယဝ်ႉၵေႃႈ ပိူၼ်ႈသမ်ႉၵိူဝ်းလီႁဝ်းၼၼ်ႉၼႃႇ၊ ထၢင်ႇဝႃႈႁဝ်းတေမေႃၸွႆႈပိူၼ်ႈယူႇ ပိူၼ်ႈၵေႃႈသမ်ႉၵိူဝ်းလီ မိူၼ်ၼင်ႇပိူၼ်ႈမႃးၸၢင်ႈႁဝ်းၼင်ႇၵဝ်ႇ။ ပေႃးႁဝ်းဢမ်ႇမေႃၵိၼ်ၼႆၵေႃႈ ၸၢင်ႈႁဝ်းတူၵ်းၵႂႃႇၼရၢႆးၼင်ႇၵဝ်ႇ၊ ပေႃးႁဝ်းဢမ်ႇႁဵတ်းၸွမ်းတြႃးၼႆၵေႃႈ ၼရၢႆးၼႆႉ ဢပႄႇသီႇၽုမ်ႇမိၼႆႉ ၶႃႈႁဝ်းဢမ်ႇပႆႇတၼ်းတိူဝ်ႉၶႃႈ ၸၢင်ႈၸဝ်ႈႁဝ်းမိူဝ်းပၼ်သေၵမ်းၶႃႈၼႆ။ ၼင်ႇၼၼ်ၼင်ႇၵဝ်ႇ ပိူၼ်ႈလဵင်ႉႁဝ်း လူႁဝ်းယူႇၼၼ်ႉၼႆႉ ပေႃးႁဝ်းဢမ်ႇႁဵတ်းတြႃးၵေႃႈ မိူၼ်ၼင်ႇႁဝ်းႁပ်ႉၸၢင်ႈၵႂႃႇၼရၢႆးၼၼ်ႉ၊ ပေႃးႁဝ်းႁဵတ်းတြႃးတႄႉၵေႃႈ မၼ်းၵေႃႈဢမ်ႇပဵၼ်ၼင်ႇၵဝ်ႇ။ မၼ်းၵေႃႈႁဵတ်းႁႂ်ႈႁဝ်းပူၼ်ႉလွတ်ႈ တူဝ်ႁဝ်းၵေႃႈပူၼ်ႉ ဢၼ်တီႈပိူၼ်ႈမႃးလူၵေႃႈ ၵိုင်ႇတၢၼ်ႇ ၵႃႈၼမ်ႉ ၵႃႈၵိူဝ် ၵႃႈၽိၵ်ႉ ၵႃႈၶဝ်ႈ မၼ်းၵေႃႈ မၼ်းသုမ်းလၢႆၼၼ်ႉၵႃႈ။ ၸိူဝ်ႉၽၼ်းပိူၼ်ႈလီယဝ်ႉၼႆ သမ်ႉမႃးဝၢၼ်ႇၺႃးၼႃးလီထႅင်ႈၼႆၵေႃႈ ၵေႃႈၼႆ ႁဝ်းသမ်ႉၵႆႉလုမ်းလႃးမၼ်းၼႆ ဢဝ်ၼမ်ႉႁူတ်းလေႃႇပၼ်မၼ်းၼႆၵေႃႈ မၼ်းၵေႃႈတေၵႂႃႇဢွၵ်ႇလႃႈ။ ၼႃးမၼ်းလိၼ်သေတႃႉၼႆၵေႃႈ ၸိူဝ်ႉမၼ်းလိၼ်သေတႃႉ ၽူၼ်သမ်ႉတူၵ်းပၼ်ၵေႃႈ မၼ်းၵေႃႈဢမ်ႇဢွၵ်ႇၼင်ႇၵဝ်ႇ။ ၽူၼ်ၵဝ်ႈပီၵေႃႈဢမ်ႇတူၵ်း ၽူၼ်ၵၢင်ပီၵေႃႈဢမ်ႇတူၵ်း ၽူၼ်ပၢႆပီၵေႃႈဢမ်ႇတူၵ်း ၼႆၵေႃႈ ၶဝ်ႈၵေႃႈမၼ်းဢမ်ႇမၢၵ်ႈ။ မၼ်းၵေႃႈလီၵူဝ်တႄႉတႄႉ ပေႃးဢဝ် ပိင်ႇၺႃႇမႃးဝူၼ်ႉတူၺ်းလီလီၼႆႉ ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ပေႃးဢမ်ႇမေႃယူႇမေႃသဝ်း မေႃၵႂႃႇမေႃပႆၼႆတႄႉၵေႃႈ ၸမ်မေႃႈၼႃႈလၢႆး ပလၢတ်ႈၼႆႉၵေႃႈ တူၵ်းၵမ်းလဵဝ် လီၵူဝ်ၼႃႇ။ ၵေႃႈ ၼၼ်ႉၶိုဝ်း ႁဝ်းတေၶတ်းၸႂ်ၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ။ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းၸႃႉ၊ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းလီၸဝ်ႈၵဝ်ႇ၊ ၼင်ႇႁိုဝ် မၼ်းတေပဵၼ်ၽွၼ်းလီ ဢၼ်တီႈပိူၼ်ႈမႃးလူႇတၢၼ်း ပတ်ႉၸယသီႇပိူင်ႁဝ်းၼၼ်ႉ ၶိုဝ်းမၼ်းပေႃးပဵၼ်ၽွၼ်းလီ တင်းသွင်ပၵ်းသွင်ၽၢႆႇ ၼႆႉမၼ်းပဵၼ်ပုၼ်ႈၽွၼ်းႁဝ်း တႃႇတေလႆႈၵျၢင်ႉတိုဝ်းၵမ် တႃႇႁဝ်းတေလႆႈၽႄႇမဵတ်ႉတႃႇ။ ပေႃးဢမ်ႇၵျၢင်ႉတိုဝ်းၵမ်ၼႆ တႃႇႁဝ်းတေပၼ် ႁဝ်းတေမီးတီႈလႂ်ပၼ်။ ႁဝ်းၵေႃႈမိူၼ်ၼင်ႇၵူၼ်းႁဵတ်းၼႃးၼင်ႇၵဝ်ႇ။ ဢၼ်ၵူၼ်းႁဵတ်းၼႃး မိူၼ်ႁဝ်းႁဵတ်းတြႃးၼၼ်ႉၼႃႇ၊ ႁဵတ်းတြႃးယူႇ ၵူႈဝၼ်း ၵူႈၶိင်ႇ ၵူႈၶၢဝ်း ၵူႈယၢမ်း ႁဝ်းၵေႃႈႁဵတ်းယူႇ။ ထိုင်ၶိင်ႇၶၢဝ်းယၢမ်းမၼ်းမႃးၼႆႉ ႁဝ်းၵေႃႈႁဵတ်းယူႇ၊ ၵေႃႈပွင်ႇဝႃႈ မိူၼ်ႁဝ်းႁဵတ်းၼႃးၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းၼႃးၼႆၵေႃႈ ႁဝ်းၵေႃႈဢမ်ႇၸၢင်ႈဢဝ်တီႈလႂ်ၵိၼ်ၼင်ႇၵဝ်ႇ။ မိူၼ်ၼင်ႇထုၵ်ႇၼီႈပိူၼ်ႈ၊ မိူၼ်ၼင်ႇပဵၼ်ၵူၼ်းႁပ်ႉၸၢင်ႈပိူၼ်ႈၼင်ႇၵဝ်ႇ ပေႃးႁဝ်းဢမ်ႇႁဵတ်းၵေႃႈ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေဝႃႈ ၼႆႉမၼ်းသၢင်ႇထုၵ်ႇၼႃႇဝႃႈ တႃႇၵဝ်တေဢွၵ်ႇမူၼ်ႉပူၼ်ႉလွတ်ႈ ယွမ်းတုၵ်ႉၶၶၢၼ်ၸႂ်တူဝ်ၸဝ်ႈၵဝ်ႇ။ လုၵ်ႈၵေႃႈ ၵႃႈႁႃၵိူတ်ႇဝၼ်းၼၼ်ႉ ယင်းဢမ်ႇလႆႈၸုပ်ႇလႆႈၼူမ်လႆႈတူၺ်း တေႃႇတႄႉ ငွၵ်ႈငႅၼ်ငွၵ်ႈငႅၼ်တူၺ်းၵူၺ်းၼင်ႇၵဝ်ႇ။ မေးၵေႃႈ ယင်းတိုၵ်ႉႁၢင်ႈလီႁၢင်ႈလဝ်းယူႇ။ ၼႆႉၵေႃႈ ပိူဝ်ႈဝႃႈ ႁၵ်ႉသပ်ႉပၺ်ႇၺုတၺၢၼ်ႇၼႆႉ လိူဝ်သေလုၵ်ႈမေး လိူဝ်သေဝၢၼ်ႈမိူင်း လိူဝ်သေပေႃႈမႄႈ ၸိူဝ်ႉၶိူဝ်းပီႈၼွင်ႉ ၵေႃႈၶၢမ်ႇတုၵ်ႉၶ ဢဝ်တူဝ်ၸဝ်ႈၵဝ်ႇတုၵ်ႉၶ ပဵၼ်ထိုင်ၸဝ်ႈၸၢႆး ပဵၼ်ထိုင်ၶုၼ်ႁေႃၶမ်း ၼႆၵေႃႈ ႁဝ်းဝႃႈ ယွမ်းတိုဝ်းၶႅပ်း ယွမ်းၼုင်ႈၶိူင်ႈ ၸႂ်ႉၶိူင်ႈဢၼ်ႁၢင်ႈလီႁၢင်ႈငၢမ်း သမ်ႉၵႂႃႇယွၼ်းၵိၼ်ပိူၼ်ႈ ၵူႈပွၵ်ႈတႄႉ ပိူၼ်ႈမႃးႁဵတ်းႁၢင်ႈႁႅၼ်းပၼ်လဵပ်ႈလွႆႉ ပိူၼ်ႈပေႃးတေဢဝ်ပွၼ်ႈသႂ်ႇၼႂ်းသူပ်းဢႃႈ။ ဢၼ်ၼႆႉ သမ်ႉတေလႆႈၵႂႃႇယွၼ်းၵႂႃႇၶေႃပိူၼ်ႈ တုၵ်ႉၶၶၢၼ်ၸႂ် ဢမ်ႇလႆႈသုၵ်းၶႅပ်းတိၼ် ယူႇၼႂ်းထိူၼ်ႇၼႂ်းပႃႇ မၢင်ပွၵ်ႈၵႂႃႇ ယဵပ်ႇၺႃးၼၢမ် ယဵပ်ႇၺႃးသင်ၵေႃႈ ယိူၼ်ႉတုၵ်ႉၶ ယွမ်းလပ်းယွမ်းၼွၼ်းၼႆႉ ႁဵတ်းၵၢၼ်တြႃးၵေႃႈ တိၵ်းတိၵ်း။ ၽူၼ်မႃးၵေႃႈ ၽိုၼ်ၼႆႉဢႃႈ၊ လႅတ်ႇမႃးၵေႃႈ ၽိုၼ်ၼႆႉဢႃႈ။ ၸင်ႇလႆႈဝႃႈ ၽြႃးပဵၼ်ၸဝ်ႈၼႆႉ ၵျၢင်ႉတုၵ်ႉၶၸရိယႃႇၼႆႉ ႁဵတ်းတႄႉႁဵတ်းၼႃႇၼႆႉ ၶဝ်ႈတၢင်း 6 ပီ ယွမ်း 2 လိူၼ် လႆႈဝႃႈ ပေႃးဢမ်ႇလပ်းဢမ်ႇၼွၼ်းဝႃႈ ႁဵတ်းတြႃးၼႆႉ ၶိင်ႇမိူဝ်ႈလပ်းၵေႃႈဢမ်ႇလပ်း ၶိင်ႇမိူဝ်ႈၼွၼ်းၵေႃႈဢမ်ႇၼွၼ်းဢႃႈ။ ပေႃးၵၢင်ၶိုၼ်းမႃး ပေႃးႁႃတီႈၼွၼ်းမႃး သမ်ႉယၢင်ႈပၼ်ၼႆ၊ ပေႃးယၢင်ႈၼႆ ပေႃးတႃသမ်ႉၼၼ်ႉမႃး သမ်ႉၼင်ႈပၼ်ၼႆၵေႃႈ တိုၼ်းတေဢမ်ႇယွမ်းၼွၼ်းဝႃႈ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၼႆႉ ၸင်ႇတေဝႃႈ ႁဵတ်းပူၼ်ႉတီႈပူၼ်ႉတၢင်းၼၼ်ႉၼႃႇ ၶဵင်ႈပူၼ်ႉတီႈၼႃႇၼၼ်ႉၼႃႇ တေႃႇထိုင်ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉဢႃႈ။ ပေႃးႁဝ်းလႆႈတူၺ်း ႁဝ်းလႆႈဢၢၼ်ႇလိၵ်ႈတူၺ်းၼႆၵေႃႈ ႁဝ်းၵေႃႈတေႁူႉႁၼ်ပွင်ႇယူႇ။ ၼႆႉၵေႃႈ ပိူဝ်ႈဝႃႈ ၶႂ်ႈလႆႈသပ်ႉပၺ်ႇၺုတၺၢၼ်ႇ တေႃႇထိုင်ပေႃးလႆႈတႄႉၼၼ်ႉၼႃႇ။ ၵႅၼ်ႇၸဝ်ႈသၢင်ႈပႃႇရမီႇမႃးတႄႉတႄႉၼႃႇၼႃႇ ႁဵတ်းတႄႉတႄႉၼႃႇၼႃႇ ဢီးလူႁဝ်းပဵၼ်ယႂ်ႇ။ ပေႃးဢမ်ႇဢီးလူႁဝ်းတႄႉၵေႃႈ ၵႂႃႇႁင်းၵူၺ်း တေဢဝ်ႁဝ်း တေၶၢမ်ႇယၢပ်ႇၶၢပ်ႇၽိုတ်ႇဢီႈသင် ဢၼ်ၵႃႈပၢၼ်ႁဝ်းမိူဝ်ႈလဵဝ်ၼႆႉ ႁဝ်းၵၢမ်ႇလီ မၢၵ်ႇမႆႉမၼ်းသုၵ်းယဝ်ႉဝႃႈ ႁဝ်းလူဝ်ႇဝိတ်းဢဝ်ၵူၺ်း။ မၢၵ်ႇမႆႉၼႆႉသုၵ်းလီ ႁဝ်းဝႃႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉ ႁေႃးတြႃးၼႆႉၵေႃႈ ႁေႃးၵမ်းလႂ်ၵေႃႈယဝ်ႉၵမ်းၼၼ်ႉ မၼ်းဢတ်းသဵင်လႆႈလူး။ လိၵ်ႈၵေႃႈပိူၼ်ႈတႅမ်ႈဝႆႉၼႃႇ မၼ်းၸၢင်ႈတူၺ်းတီႈလႂ်ဢႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းယင်းထွမ်ႇလႆႈ ထွမ်ႇပဵၼ်ပၢၵ်ႇၵေႃႉ ႁဵင်ၵေႃႉ မူႇၵေႃႉၵေႃႈယင်းႁဵတ်းလႆႈ။ ႁဝ်းဝႃႈၵႃႈပၢၼ်မိူဝ်ႈလဵဝ်ၼႆႉ ႁႂ်ႈၶိုတ်းၵၢပ်ႈၶိုတ်းပၢၼ်လိူဝ်သေၵူႈပွၵ်ႈၵၼ်။ မၼ်းပဵၼ်ၶိင်ႇၶၢဝ်းယၢမ်း မၢၵ်ႇမႆႉမၼ်းသုၵ်းလီဢႃႈ ႁဝ်းလူဝ်ႇဝိတ်းဢဝ်ၵူၺ်း ႁဝ်းဢမ်ႇလူဝ်ႇပုၵ်ႇလူဝ်ႇသွမ်ႈမၼ်းၼႃႇ။ တြႃးၵေႃႈ မၼ်းၵေႃႈမီးဝႆႉလီလီဢႃႈ။ ဝႃႇတၽြႃးပဵၼ်ၸဝ်ႈႁဝ်း တြႃးတႃႇတေၵႂႃႇၼိပ်ႉပၢၼ်ႇၼႆႉ တေလႆႈႁဵတ်းႁိုဝ်ၵႂႃႇ ၼႆႉၵေႃႈ မွၵ်ႇဝႆႉသဵင်ႈသဵင်ႈယဝ်ႉဢႃႈ။ ပေႃးမၼ်းငၢႆႈလိူဝ်ၼၼ်ႉ ပေႃးမၼ်းယေႃႈၵႅပ်ႈလိူဝ်ၼၼ်ႉၵေႃႈ မၼ်းၵေႃႈလူဝ်ႇ တြႃးဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇ တႃႇတေႁဵတ်းႁႂ်ႈႁဝ်းပူၼ်ႉမူၼ်ႉလွတ်ႈၼႆႉ မၼ်းမီးသွင်ဢၼ်ၼႆ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼၼ်ႉပဵၼ်ဢၼတ်ႉတၼႆ။ ပေႃးပွင်ႇၸႂ်သွင်တူဝ်ၼႆႉၼႆၵေႃႈ ယဝ်ႉဢႃႈ မီးယဝ်ႉဢႃႈ။ ဢၼ်တီႈႁဝ်းၵူဝ်ၼႆႉ တုၵ်ႉၶၼၼ်ႉၼႃႇ၊ တီႈႁဝ်းတိတ်းၼၼ်ႉ သုၶၼၼ်ႉၼႃႇ။ ၸွင်ႇတေဝႃႈ ၵူၼ်းၽူႈလီ ၵူၼ်းပိင်ႇၺႃႇသီႇၶဝ်ၼၼ်ႉၼႃႇ မီးၶၢဝ်ႇႁၢႆႉၶၢဝ်ႇဢမ်ႇလီမႃး မီးလွင်ႈတၢင်းဢမ်ႇလီၶဝ်ႈမႃးလႄႈသင်ၼႆၵေႃႈ တေလႆႈမီးတၢင်းယိူၼ်ႉဢူတ်းၵၼ်ႈၵႂႃႇ။ မီးလွင်ႈလီဢၼ်မူၼ်ႈသိူဝ်းသႃႇၶဝ်ႈမႃး ၵိုင်ႉၵၢင်ႉၶဝ်ႈမႃးၼၼ်ႉလႄႈသင်ၼႆၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ။ ၼင်ႇဢၼ်ၵၢင်ၸႂ်တူဝ်ၸႂ်ၸဝ်ႈၵဝ်ႇမီးတၢင်းၼႂ်းၼႆႉ ယႃႇပေမွၵ်ႇႁႂ်ႈပိူၼ်ႈႁူႉ ႁႂ်ႈတႅတ်ႇယဵၼ်သီႇဝႆႉလႄႈ ဝႆႉယူႇၼႂ်းႁူဝ်ၸႂ်။ တုၵ်ႉၶပေႃႇမႃးၵေႃႈ ဢမ်ႇၵူဝ်ၼၼ်ႉၼႃႇ၊ တိုၼ်းမီးၵၢၼ်ၵူဝ်ၵၢၼ်ႁႄၼၼ်ႉၼႃႇ။ သုၶပေႃႇမႃးၵေႃႈ ဢမ်ႇၸူမ်းႁႂ်ႈပိူၼ်ႈႁၼ်ၼၼ်ႉ၊ တုၵ်ႉၶပေႃႇမႃးၵေႃႈ ဢမ်ႇၵူဝ်ႁႂ်ႈပိူၼ်ႈႁၼ်ၼၼ်ႉ။ ဢၼ်ၼႆႉပဵၼ်ၽူႈမီးပိင်ႇၺႃႇ ၽူႈမီးတၢင်းႁူႉ ၽူႈဢၼ်တႃႇတေလႆႈ တၢမ်သဵၼ်ႈတၢင်းသၢႆတၢင်း ဢရိယႃႇၸဝ်ႈၶဝ် တၢမ်သဵၼ်ႈတၢင်းသၢႆတၢင်း ရႁၼ်းတႃႇၶဝ်ၸဝ်ႈ တၢမ်သဵၼ်ႈတၢင်းသၢႆတၢင်းၶွင်ၶုၼ်ၶမ်းၽြႃးပဵၼ်ၸဝ်ႈၶဝ်သင်ႇသွၼ် ပၸ်ၸေႇၵပုတ်ႉထၶဝ်လႄႈသင် ၼႆႉ ပေႃးႁဝ်းပွင်ႇၸႂ်သွင်ပိူင်ၼႆႉၵေႃႈ ဢၼ်ၼႆႉမၼ်းပဵၼ်ၶွင်လွင်ႈၵၢၼ်သၢၼ်ၶတ်းလူၵ်ႈၼၼ်ႉၼႃႇ သၢၼ်ၶတ်းလေႃးၵၼၼ်ႉၼႃႇ။ လေႃးၵၼႆႉ မၼ်းသမ်ႉတိတ်းလူး လွင်ႈသုၶ ဢၼ်ပျေႃႇဢၼ်မူၼ်ႈၼၼ်ႉ မၼ်းပေႃးၶႂ်ႈဝႅၵ်ႇၵႂႃႇၵူႈတီႈၵူႈတၢင်းဢႃႈ ပေႃးမၼ်းပဵၼ်လႆႈ သမ်ႉၵူဝ်ၼႃႇလူး တုၵ်ႉၶၼႆႉ ၵူဝ်ၵႃႈႁိုဝ်သမ်ႉပူၼ်ႉလႆႈၼႃႇ တိတ်းယူႇၵႃႈႁိုဝ်ၵေႃႈ သမ်ႉမေႃၵႂႃႇၼႃႇ။ တြႃး ပေႃးတြႃးၶဝ်ႈၸႂ်ၼႆႉ တုၵ်ႉၶၵေႃႈ ပေႃးၵိူတ်ႇၶိုၼ်ႈမႃးတၢၼ်ႇႁိုဝ်ၵေႃႈယဝ်ႉ တိုၼ်းဢမ်ႇၵူဝ်၊ သုၶပေႃးမႃးၵေႃႈယဝ်ႉ တိုၼ်းဢမ်ႇၸူမ်း ဢမ်ႇၼႅတ်ႈၸူမ်း ဢမ်ႇၼႅတ်ႈၵူဝ်၊ ဢဝ်ပိင်ႇၺႃႇႁဝ်းဝူၼ်ႉၸွမ်း ႁႂ်ႈတတ်းၵႂႃႇ။ ၼႆႉၵေႃႈ ပိူဝ်ႈဢဝ်ႁႅင်းသင်ႇဝေႇၵတြႃး ၵၢၼ်ၵိူတ်ႇၵႄႇၸဵပ်းတၢႆ ပဵၼ်ႁႅင်းသင်ႇဝေႇၵတြႃးၼႆႉ ၵႅၼ်ႇၸဝ်ႈၸင်ႇတေႁႃတၢင်းဝူၼ်ႉယူႇၼႂ်းၸႂ်ဝႃႈ ဢေႃႈ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇတိုၼ်းမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၼၼ်ႉတိုၼ်းမီး၊ ပေႃးမီးၸဵပ်း မီးမႆႈ မီးၶႆႈ မီးၼၢဝ်ၵေႃႈ ဢၼ်ၸဵပ်းမႆႈၶႆႈၼၢဝ်ၼႆႉတိုၼ်းမီး၊ ပေႃးမီးတၢႆၼၼ်ႉၵေႃႈ ဢၼ်တၢႆၵေႃႈတိုၼ်းမီး။ ၵဝ်တေၵႂႃႇႁႃတြႃး တီႈဢၼ်မၼ်းၵိူတ်ႇ တြႃးတီႈဢၼ်မၼ်းၵႄႇထဝ်ႈ တြႃးတီႈဢၼ်မၼ်းၸဵပ်းမႆႈၶႆႈၼၢဝ် တြႃးတီႈဢၼ်မၼ်းတၢႆၵွၼ်ႇ ၸွင်ႇတေၵႂႃႇသွၵ်ႈႁႃ။ ၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉၼႆၵေႃႈ ႁဝ်းၵေႃႈတၢမ်သဵၼ်ႈတၢင်းသၢႆတၢင်းၶွင် ၶုၼ်ၶမ်းၽြႃးပဵၼ်ၸဝ်ႈသင်ႇဝႆႉ တၢမ်မၵ်ႉဢင်ႇၵႃႇပႅတ်ႇပိူင်။ ၸွင်ႇတေဝႃႈ ၼႂ်းၵႅၼ်ႇတႄႉၶွင်ပုတ်ႉထသႃႇသၼႃႇၼႆႉ မၼ်းမီးယူႇသီႇမဵဝ်းၼၼ်ႉ သဵတ်ႈၸႃႇသီႇၼၼ်ႉ တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ ၽူၼ်ဢၵျူဝ်းၼၼ်ႉ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉမီးတႄႉ၊ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶ ဢၼ်ဝႃႈၼိပ်ႉပၢၼ်ႇတီႈၵတ်းယဵၼ် တီႈဢၼ်မီးတုၵ်ႉၶၽေးၶဵၼ်ၼၼ်ႉမီးတႄႉ၊ မၵ်ႉၵသဵတ်ႈၸႃႇ သဵၼ်ႈတၢင်းသၢႆတၢင်းတႃႇတေလပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉမီးတႄႉ ႁွင်ႉဝႃႈမၵ်ႉဢင်ႇၵႃႇပႅတ်ႇပိူင်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တၢင်းႁၼ်ၸႂ်ႈ တၢင်းဝူၼ်ႉၸႂ်ႈ တၢင်းလၢတ်ႈၸႂ်ႈ ၵၢၼ်တီႈႁဵတ်းယူႇၼၼ်ႉၸႂ်ႈ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၸႂ်ႈ တၢင်းၶတ်းၸႂ်ၵေႃႈၸႂ်ႈ တၢင်းတိုၼ်ႇႁူႉတူဝ် ၸႂ်ဢမ်ႇၽူင်ႉပိဝ်ယူႇၼၼ်ႉၼႆၵေႃႈၸႂ်ႈ တၢင်းဢၼ်တင်ႈမၼ်ႈယူႇၼၼ်ႉၼႆၵေႃႈၸႂ်ႈ သဵၼ်ႈတၢင်းသၢႆတၢင်းပႅတ်ႇပိူင် တေႁဵတ်းႁႂ်ႈလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႆႈ။ ၵမ်းၼႆႉ ပေႃးမၼ်းယေႃႈၵႅပ်ႈတႄႉတႄႉ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ မၼ်းတေၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ်တူၺ်း။ ပေႃးႁဝ်းပွင်ႇၸႂ်ၼႂ်းသဵတ်ႈၸႃႇသီႇယဝ်ႉၼႆ ၼႂ်းတၢၼ်ႇမၼ်းတေဢမ်ႇလႆႈ ဢၼ်ဝႃႈၼႆႉ မၼ်းတိုၼ်းမီး။ ပေႃးႁၼ်ၼမ်ၼမ် ႁူႉၼမ်ၼမ် ဢဝ်ၺၢၼ်ႇႁဝ်းဝူၼ်ႉဝၢင်းလႆႈၼမ်ၼမ် ႁဝ်းတိုၼ်းၵႂႃႇမၢတ်ႇမၢတ်ႇ။ ၸွင်ႇတေဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်းၼႆႉ ႁၼ်တုၵ်ႉၶၼႆႉ ႁၼ်ၸဵပ်း ႁၼ်တုၵ်ႉၶ ဢၼ်မၼ်းမၢၼ်ႇမႅၼ်ႈ တႄႉတႄႉၼႃႇၼႃႇ တီႈမၼ်းပဵၼ်တူဝ်ပရမတ်ႉတႄႉတႄႉၼႆႉၵေႃႈ ဢၼ်မၼ်းပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ်ႁွၼ်ႉ မႆႈၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုၼ်းယွတ်ႇ ပဵၼ်လူႉ ဢၼ်ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶတႄႉ မၼ်းမီးတႄႉ ပဵၼ်ၽူၼ်ဢၵျူဝ်းတုၵ်ႉၶ။ ႁူႉယူႇ ၵႃႈၼႆႉ ႁူႉယူႇၼႆႉ ၶဝ်ႈမႃးၼႂ်းသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၸႂ်တေၵႂႃႇႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုၼ်းယွတ်ႇ ၸိူဝ်းၼႆႉ ၸႂ်သမ်ႉၵႂႃႇဢဝ်မႃးဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် လုၵ်ႈၵဝ် လၢင်းၵဝ် ၸိူဝ်းၼႆႉ။ သမုတယၼႆႉ မၼ်းဢဝ်ဝႃႈ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ် ၸိူဝ်းၼႆႉ။ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်မုၼ်ၸဝ်ႈ ၵဝ်ပဵၼ်ၵူၼ်းဢွၼ်ႁူဝ်ပိူၼ်ႈ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်းၼႆႉ ၸိူဝ်းၼႆႉ။ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၶုၼ်ဢိၼ်းၶုၼ်သၢင် ၸိူဝ်းၼႆႉ။ ၵဝ်ပဵၼ် ပဵၼ်ၵဝ်ႁဵတ်း ပဵၼ်ၵဝ်တႄႇ ပဵၼ်ၵဝ်သၢင်ႈဝႆႉ ဢွၼ်တၢင်းသဵင်ႈသဵင်ႈ ဝၢၼ်ႈၼႆႉ မိူင်းၼႆႉ လူၵ်ႈၼႆႉ လိူၼ်ၼႆႉ လၢဝ်ၼႆႉ။ ၵဝ်မီး ၵဝ်မီးပီႈမီးၼွင်ႉ မီးၸိူဝ်ႉမီးၶိူဝ်း မီးငိုၼ်းမီးၶမ်း မီးႁႆႈမီးသူၼ် မီးၼႃး မီးဝၢၼ်ႈမီးမိူင်း မီးလိူၼ်မီးလၢဝ် မီးမိူင်းၽီမိူင်းသၢင်။ ၵႃႈၼႆႉ တီႈဢၼ်မၼ်းမၢၼ်ႇမႅၼ်ႈလိူဝ်ၼႆႉ ႁၢင်ႈၼႆႉႁႃႉ မီးၵဝ်။ ဢၼ်ၼႆႉ ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ၶိုဝ်းမၼ်းမီးၵဝ်။ ပေႃးႁၼ်ၸဵပ်းဢၼ်ၼႆႉ ဢၼ်ၵဝ်သၢမ်တူဝ်ၼႆႉ မၼ်းႁၢႆၵႂႃႇ။ တၢင်းၼွၵ်ႈၼႆႉ မၼ်းႁၢႆဢႃႈ သဵလၢႆဢႃႈ။ ငိုၼ်းၶမ်းမႃးဝၢင်းဝႆႉၵေႃႈ တိုၼ်းဢမ်ႇၶႂ်ႈလႆႈဢႃႈ မၼ်းႁၵ်ႉတူဝ်မၼ်းလိူဝ်ပိူၼ်ႈ။ မီးႁူဝ်ၵဝ် မီးၶႃၵဝ် မီးတူဝ်ၵဝ် မီးမိုဝ်းၵဝ် မီးၼိူဝ်ႉ မီးၼင် မီးဢဵၼ် မီးလုၵ်ႇ မီးတပ်း မီးပွတ်ႇၶွင်ၵဝ် တေႃႇထိုင်ပေႃးမီးၸႂ်ၵဝ် မီးၸဵပ်းၵဝ် ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ တီႈဢဝ်မႃးပဵၼ်ၶွင်မၼ်းၼၼ်ႉ။ ၸင်ႇလႆႈဝႃႈ ႁူႉယူႇ ယွမ်းႁပ်ႉ ဢေႃႈ တီႈတႄႉတႄႉၼႆႉၵေႃႈ ပိူဝ်ႈၵဝ်တူဝ်ၼႆႉ ႁဵတ်းႁႂ်ႈမၼ်းပဵၼ်တုၵ်ႉၶၶၢၼ်ၸႂ် ပိုင်ႈဢိင်ဢၼ်လႂ်ၵေႃႈဢမ်ႇလႆႈ။ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼၼ်ႉ တီႈဝႃႈမႃးတင်ႈတႄႇငဝ်ႈ ၶႂ်ႈပဵၼ်ၽီၵေႃႈဢမ်ႇမၼ်ႈၵိုမ်း၊ ၶႂ်ႈပဵၼ်သၢင်ၵေႃႈဢမ်ႇမၼ်ႈၵိုမ်း၊ ၶႂ်ႈပဵၼ်ၶုၼ်သင်ၵေႃႈယဝ်ႉယႃႇ ၼႂ်း 26 ပုင်ႇၼၼ်ႉ တင်ႈတႄႇ သတ်းတိရၸ်ႉသၢၼ်ႇ ဢၼ်ၼၼ်ႉတႄႉၵေႃႈ ၽႂ်ၵေႃႈဢမ်ႇၶႂ်ႈမုင်ႈမွင်းၵႂႃႇပဵၼ်ၼင်ႇၵဝ်ႇ၊ ၶႂ်ႈပူၼ်ႉယူႇတိၵ်းတိၵ်းဝႆႉၼင်ႇၵဝ်ႇ။ ယဝ်ႉၵေႃႈ ဢပႄႇသီႇ ၽုမ်ႇမိသီႇ မိူင်းၽီႁူၵ်းၶူင်း ပဵၼ် 11၊ မိူင်းသႃ ဢပႄႇသီႇ ၽုမ်ႇမိသီႇ ယဝ်ႉၵေႃႈ မိူင်းၵူင်းၵၢင်ၼိုင်ႈ ပဵၼ်ႁႃႈ၊ မိူင်းၽီႁူၵ်းၶူင်းၼႆႉ ပဵၼ် 11၊ ယဝ်ႉၵေႃႈ မိူင်းသၢင် 15 ၶူင်းၼႆႉ ဢၼ်ၼႆႉပဵၼ်ယူႇ တင်းမူတ်းတင်းသဵင်ႈၼႆႉ မီးယူႇ 26 ၶူင်း ပႃးၵပ်း ၸၼ်ႉဢၵၼိတ်ႉထ ၸၼ်ႉဢၼႃႇၵၢမ်ႇၼႆႉ ႁဝ်းဢမ်ႇဝႃႈပႃး ၵွပ်ႈပိူဝ်ႈဝႃႈၼၼ်ႉ မၼ်းပဵၼ်တီႈလႅဝ်ၼိပ်ႉပၢၼ်ႇယူႇယဝ်ႉ။ ၼႆႉ ၶႂ်ႈၵႂႃႇပဵၼ်သင်ၵေႃႈယဝ်ႉယႃႇ မၼ်းၵိုမ်း မၼ်းပဵၼ်ယဝ်ႉ လူႉလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မၼ်းမီးဢၼ်လႂ်တီႈမၼ်းၵိူဝ်းလီပိုင်ႈဢိင်လႆႈ။ ၼႆႉ ပေႃးႁဝ်းယူႇၵႂႃႇတၢင်းလႂ်သေမႃး ၵေႃႈၼႆႉ ပေႃးမႃးတီႈတူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ဝႃႈတူဝ်ၵဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်တႄႉ။ ၵွပ်ႈပိူဝ်ႈဢတ်ႉတမႃးယိတ်းဝႃႈ မၼ်းပဵၼ်တူဝ်မၼ်း။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ၵဝ်တႄႉ၊ ၵွပ်ႈပိူဝ်ႈဢတ်ႉတမႃးယိတ်းဝႃႈ မၼ်းပဵၼ်ၸႂ်မၼ်း။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၸဵပ်းၵဝ်တႄႉ၊ ၵွပ်ႈပိူဝ်ႈဢတ်ႉတယိတ်းဝႃႈ မၼ်းပဵၼ်ၸဵပ်းမၼ်း။ ၸွင်ႇလီဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝႃႈ ဢေႃႈ တုၵ်ႉၶဢၼ်ဝႃႈၼႆႉ မီးတႄႉ၊ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ တုၵ်ႉၶၵေႃႈ ပိူဝ်ႈဝႃႈၵႂႃႇယိုတ်း မၵ်းမၼ်ႈဝႃႈ မၼ်းပဵၼ်တူဝ်ၵဝ်၊ ပေႃးယိုတ်းတူဝ်ၵဝ်ၵေႃႈ ပဵၼ်တုၵ်ႉၶ၊ ယိုတ်းၸႂ်ၵဝ်ၵေႃႈ ပဵၼ်တုၵ်ႉၶ၊ ယိုတ်းၸဵပ်းၵဝ်ၵေႃႈ ပဵၼ်တုၵ်ႉၶ။ ပေႃးယိုတ်းယဝ်ႉ မၼ်းၽႃႈၼႆႉ ပဵၼ်ဢတ်ႉတ။ ယႃႇပေႁႂ်ႈမၼ်းယိုတ်းမၵ်းမၼ်ႈ ၵမ်ၸပ်းဝႆႉ။ ဢတ်ႉတၼႆႉ မၼ်းၵမ်ၸပ်းမၵ်းမၼ်ႈဝႆႉမၼ်ႈမၼ်ႈ၊ မၼ်းယွမ်းပွႆႇ။ ၼႆႉမၼ်းပဵၼ်တူဝ်ဢတ်ႉတ တီႈမၼ်းၵႂႃႇမၵ်းမၼ်ႈဝႃႈ မၼ်းပဵၼ်ၶွင်မၼ်းၼႃႇ။ ပေႃးဝႃႈၸိူင်ႉၼၼ်ၼႃႇ ၸိုင်ၼႆႉ ဢၼ်ယူႇႁူႉယူႇ ယွမ်းႁပ်ႉ၊ ဢၼ်ယွမ်းႁပ်ႉ ယွမ်းႁပ်ႉဝႃႈ တုၵ်ႉၶဢၼ်ဝႃႈၼႆႉ မီးတႄႉ။ ၼႆႉႁူႉၸၵ်းငဝ်ႈဢၵျွင်းမၼ်းယဝ်ႉ။ ႁူႉၸၵ်းငဝ်ႈဢၵျွင်းဝႃႈ ဢၼ်တီႈႁဵတ်းႁႂ်ႈမၼ်းပဵၼ်တုၵ်ႉၶၼႆႉ မၼ်းပဵၼ်သမုတယ၊ မၼ်းပဵၼ်ငဝ်ႈဢၵျွင်းတုၵ်ႉၶၼႆႉ မၼ်းပဵၼ်ဢတ်ႉတ။ ၵေႃႈၼႆ ပေႃးႁူႉၸၵ်းယဝ်ႉၼႆၵေႃႈ ဝၢင်းႁႂ်ႈပဵၼ်ဢၼတ်ႉတ။ တီႈႁဝ်းဝၢင်းႁႂ်ႈပဵၼ်ဢၼတ်ႉတၼၼ်ႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ တီႈဢၼ်ႁၼ် ဢၼ်တီႈႁူႉယူႇ ယဝ်ႉၵေႃႈယွမ်းႁပ်ႉယူႇၼၼ်ႉ ပဵၼ်သမုတယသဵတ်ႈၸႃႇ ငဝ်ႈဢၵျွင်းတုၵ်ႉၶလူင်။ တီႈဢၼ်ႁဝ်းဝၢင်းႁူႉႁၼ်လႆႈ ႁႂ်ႈမၼ်းပဵၼ်ဢၼတ်ႉတ ဢၼ်တီႈဝႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ပေႃးႁဝ်းၵႂႃႇၽူင်ႉပိဝ်တၢင်းၼွၵ်ႈ။ ဢမ်ႇၸႂ်ႈတူဝ်ၵဝ်ၼႆႉ ပေႃးမႃးတၢင်းတူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် ၸိူဝ်းၼႆႉ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢမ်ႇၸႂ်ႈၸႂ်ၵဝ်ၼႆႉ ပေႃးမႃးတီႈၸႂ် တေႃႇထိုင်ၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ။ ၵေႃႈၼႆ ပေႃးမႃးတီႈၸဵပ်း ဝိၼ်ႇသၢႆႉ ဝိၼ်ႇၶႂႃ ဝိၼ်ႇတၢင်းၼိူဝ်တၢင်းတႂ်ႈၵေႃႈ မီးၸဵပ်း တင်းပိုၵ်းတင်းမူတ်းၵူၺ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼႆႉ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸႂ်ၵဝ်ၼႆႉ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ်ၼႆႉ မၼ်းပဵၼ်ဢၼတ်ႉတ။ ၼႆႉမၼ်းပဵၼ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၢၵ်ႈ သဵၼ်ႈတၢင်းၽူႈလီၵူၼ်းမျၢတ်ႈပိူၼ်ႈယၢင်ႈ ပုၼ်ႈတႃႇတေပဵၼ်ဢရိယႃႇ တင်ႈတႄႇသေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၵေႃႈၸႂ်ႉတိုဝ်းၵမ် တီႈလႆႈသင်ႇသွၼ်ၶွင်ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၵေႃႈၸင်ႇတေလႆႈမိူဝ်း ၸင်ႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်ၼႆႉ ပေႃးႁၼ်ၸိူင်ႉၼႆၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ၵေႃႈၼႆ မၼ်းသုတ်းသဵင်ႈၵဵင်ႈႁၢႆၵႂႃႇ မၼ်းဢမ်ႇမီးတူဝ်ၵဝ် ၸႂ်ၵဝ် ၸဵပ်းၵဝ်ယဝ်ႉ။ ၼႂ်းၶၼ်ႇထႃႇႁႃႈပိူင်ၼႆႉ သိမ်းပႅတ်ႈလႆႈသဵင်ႈသဵင်ႈယဝ်ႉၼႆ ႁွင်ႉဝႃႈ မၼ်းမီးၵႂၢမ်းဝႃႈဝႆႉဢၼ်ၼိုင်ႈဝႃႈႁိုဝ်ၼႆ ပေႃးဝႃႈႁဝ်းလပ်းရုပ်ႈလႆႈပဵၼ်ရူႇပ ပေႃးႁဝ်းလပ်းၼၢမ်ႇလႆႈၼႆ ပဵၼ်ဢရူႇပ ၵေႃႈၼႆ ပေႃးႁဝ်းလပ်းၶၼ်ႇထႃႇလႆႈၼႆ ပဵၼ်ဢရိယႃႇ။ ၼႆႉႁဝ်းၵေႃႈ တေလႆႈလပ်းၶၼ်ႇထႃႇ ဢၼ်လႂ်သေဢၼ် တီႈမၼ်းပေႃႇမႃးၼႆႉ တေလႆႈယွမ်းႁပ်ႉမၼ်း တႃႇတေလပ်းၶၼ်ႇထႃႇလႆႈၼႆႉ ပၢႆႈမၼ်းလႆႈ ႁူမ်ၸူမ်းႁပ်ႉတွၼ်ႈယူႇ။ တုၵ်ႉၶၶၢၼ်ၸႂ် မၼ်းပေႃႇမႃးတီႈရုပ်ႈၶၼ်ႇထႃႇလႄႈသင် ပေႃႇမႃးတီႈဝေႇတၼႃႇၶၼ်ႇထႃႇၼၼ်ႉလႄႈသင် ပေႃႇမႃးတီႈသၺ်ႇၺႃႇၼၶၼ်ႇထႃႇၼၼ်ႉလႄႈသင် ပေႃႇမႃးတီႈသင်ႇၶႃႇရၼၶၼ်ႇထႃႇၼၼ်ႉလႄႈသင် ပေႃႇမႃးတီႈဝိၺ်ႇၺႃႇၼၶၼ်ႇထႃႇၼၼ်ႉလႄႈသင် တေလႆႈပွႆႇသဵင်ႈသဵင်ႈ။ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉ မၼ်းဢမ်ႇမၼ်ႈၵိုမ်း။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ။ ဢမ်ႇမီးဢၼ်လႂ်တီႈဝႃႈမၼ်းပဵၼ်ဢတ်ႉတၼႆႉ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ ၼႆၵေႃႈ ပေႃးႁဝ်းပွင်ႇၸိူင်ႉၼႆၼႆၵေႃႈ ႁဝ်းၵေႃႈဝၢင်းၽႃႈမႃးမူတ်း ၸႂ်တိတ်းၸပ်းႁွႆႈ ၶႂ်ႈပဵၼ်ၽီဝႃႈ ၶႂ်ႈပဵၼ်သၢင်ဝႃႈ ၶႂ်ႈပဵၼ်ၵူၼ်းလီဝႃႈ ၶႂ်ႈပဵၼ်ၶုၼ်ႁေႃၶမ်းယၢင်ႇၸိူဝ်းၼႆႉ ၶႂ်ႈပဵၼ်ၶုၼ်ၼႃႇၵႃးဝႃႈ ၶႂ်ႈပဵၼ်ယၢင်ႇၸိူဝ်းၼႆႉ မၼ်းၶႂ်ႈပဵၼ်ဢဝ်ဝႃႈ မၼ်းႁုပ်ႈၸူးပွင်မႃးမူတ်းသဵင်ႈသဵင်ႈဢဝ်ဝႃႈ ၼႂ်းၶၼ်ႇထႃႇတင်းမူတ်းတင်းသဵင်ႈ။ ဢၼ်ၼႆႉပွင်ႇဝႃႈ လပ်းၶၼ်ႇထႃႇ။ ႁဝ်းဝႃႈ ပေႃးဝႃႈလပ်းရုပ်ႈၼႆၵေႃႈ ၵွပ်ႈပိူဝ်ႈမၼ်းမီးတူဝ် ၸင်ႇတေပဵၼ်တုၵ်ႉၶၼႆႉ။ ပေႃးဢမ်ႇမီးတူဝ်ၵေႃႈ ဢမ်ႇမီးတုၵ်ႉၶၼႆႉ ႁွင်ႉဝႃႈရူႇပ မၼ်းတေၵႂႃႇပဵၼ်သၢင်။ ၵူၺ်းၵႃႈ မီးၸႂ်ၵူၺ်း တူဝ်ၵေႃႈၶႅင်ဝႆႉၼႆႉ။ ၵေႃႈၼႆႁမ်ႉ တိုၵ်ႉ ၼႂ်းလၢႆးသၢင် တီႈၸၢင်ႈတိုၵ်းၵမ်သမထမႃး ၵွပ်ႈပိူဝ်ႈမီးၸႂ်ယူႇၼႆႉ ပေႃးၸႂ်ဢမ်ႇမီးယဝ်ႉၵေႃႈ ၵူႈမဵဝ်းၵေႃႈ မၼ်းလီမူတ်းယဝ်ႉဢႃႈ။ သမ်ႉထၢင်ႇဝႃႈ မၼ်းမီးၸႂ်ၵႂႃႇ မၵ်းမၼ်ႈဝႃႈ မၼ်းမီးၸႂ် မၵ်းမၼ်ႈၼႆႉ ဢဝ်ဢႃႇရမ်ႇမၼတူၺ်းၶဝ်ႈၵႂႃႇ ႁိုင်ပေႃးလူႉႁၢႆ တေႃႇထိုင်ပေႃးဢမ်ႇႁၢႆၸႂ်ၵေႃႈ ဢမ်ႇပဵၼ်သင်ၼၼ်ႉ ၼႆႉမၼ်းတေၵႂႃႇပဵၼ်ဢရူႇပ။ ၵေႃႈၼႆ တႃႇတေပဵၼ်ဢရိယႃႇၼၼ်ႉ တေလႆႈလပ်းၶၼ်ႇထႃႇ မၼ်းပျႃးဢွၵ်ႇမႃးတင်း ရူႇပၶၼ်ႇ ဝိၺၢၼ်ႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇထႃႇ ၶၼ်ႇထႃႇႁႃႈပိူင် မၼ်းပေႃႇမႃးၵမ်းလႂ်ၵေႃႈ မၼ်းပဵၼ်ၶွင်ႁဝ်း မၼ်းပဵၼ်ဢၼတ်ႉတ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ၼႄႈၼွၼ်းဝႃႈ မၼ်းၵေႃႈမီးၸဵပ်း မီးသႅပ်ႇ မီးမႆႈ မီးႁွၼ်ႉယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ၶၼ်ႇထႃႇႁႃႈပိူင်။ ဢမ်ႇၼၼ်ၵေႃႈ ရူပ်ႈ ဝိၺၢၼ်ႇ ဝေႇတၼႃႇ သုၺ်ႇၺတႃႉၼႆႉ မၼ်းပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ရူပ်ႈၼၼ်ႉ မၼ်းပဵၼ်ဢၼတ်ႉတ။ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၼႆႉႁဝ်းပွင်ႇၸႂ်ဢၼ်လႂ်သဵင်ႈဝႃႈ သဵင်ၼၼ်ႉၵေႃႈ မၼ်းဢမ်ႇမီးသဵင်တႂ်ႈသဵင်ၼိူဝ်၊ ႁၢင်ႈၼၼ်ႉၵေႃႈ မၼ်းဢမ်ႇမီးႁၢင်ႈတႂ်ႈႁၢင်ႈၼိူဝ်၊ ဢၢႆၼၼ်ႉၵေႃႈ မၼ်းဢမ်ႇမီးဢရသႃႇ တင်ႈတႄႇၵၢၼ်တုမ်ႉတိူဝ်ႉလႄႈ ဢႃႇရမ်ႇမၼထမ်း။ သဵင်ၼၼ်ႉၵေႃႈ ပဵၼ်သဵင် မၼ်းပဵၼ်ဢၼတ်ႉတ မၼ်းဢမ်ႇဢုပ်ႉပိူင်ႇလႆႈ။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢၢႆၼၼ်ႉၵေႃႈ မၼ်းပဵၼ်သၽေႃးမၼ်းၵူၺ်း ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ တူဝ်ၼၼ်ႉၵေႃႈ မၼ်းမီးတုမ်ႉတိူဝ်ႉ တႃႇတေႁူႉၸၵ်းၶႅင်ဢူၼ်ႈၵူၺ်း မၼ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ၸႂ်တီႈၵႂႃႇႁူႉယူႇၼၼ်ႉၼႆႉၵေႃႈ မၼ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ႁဝ်းပၢၵ်ႈပႅတ်ႈသဵင်ႈသဵင်ႈၼၼ်ႉၼႃႇ။ ယႃႇပေမၼ်းမီးဢတ်ႉတလိူဝ်ယူႇ ဢိတ်းဢွၼ်ႇၵေႃႈ ယႃႇပေမီး။ ၵွပ်ႈပိူဝ်ႈဝႃႈ မၼ်းလိုၵ်ႉမၼ်းၼႃၼႃႇ။ ဢၼတ်ႉတ ဢတ်ႉတမၼ်းႁူမ်ႇဢၼတ်ႉတဝႆႉဢႃႈ။ ဢၼတ်ႉတၼႆႉ မၼ်းလိုၵ်ႉ၊ ဢတ်ႉတမၼ်းၼႃၼၼ်ႉၼႃႇ၊ မၼ်းၸင်ႇတေလိုၵ်ႉၵၼ်ၼႃႇ ဢၼတ်ႉတ။ ပေႃးဢမ်ႇဝႃႈပေႃးတၢၼ်ႇၼႆႉ ပေႃးဢမ်ႇသပ်းလႅင်းပေႃးတၢၼ်ႇၼႆႉ ပေႃးဢမ်ႇႁႂ်ႈပေႃးပွင်ႇၸႂ်ပေႃးတၢၼ်ႇၼႆႉၼႆ မၼ်းတေထၢင်ႇဝႃႈ ပဵၼ်ၽီၼႂ်းၶႅမ်ႉၼႆႉ ပဵၼ်ၶုၼ်ၼႂ်းၶႅမ်ႉၼႆႉ ပဵၼ်သၢင်ၼႂ်းၶႅမ်ႉၼႆႉ ဢမ်ႇလႆႈၵေႃႈ ဢမ်ႇပဵၼ်ဢႃႈ။ တြႃးၼႂ်းၸၢတ်ႈၼႆႉတႄႉ တေပဵၼ်ၵူၼ်းလီယူႇၵူၺ်း၊ တေပဵၼ်ၽီလီယူႇၵူၺ်း၊ တေပဵၼ်သၢင်လီယူႇၵူၺ်း ၼင်ႇၵဝ်ႇ။ သမ်ႉထၢင်ႇယႂ်ႇၸိူင်ႉၼၼ်ၼႆ ၶႂ်ႈပဵၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းပုတ်ႉထၼႆႉ ယႃႇပေႁႂ်ႈမၼ်းသုမ်းၼၼ်ႉၼႃႇ။ တီႈၵေႇသုတ်းမၼ်းၵေႃႈ ႁဝ်းတေလႆႈၸွမ်းသဵၼ်ႈတၢင်းသၢႆတၢင်းဢရိယႃႇၸဝ်ႈၶဝ်။ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈႁႃလႆႈ တိုၵ်ႉၵႂႃႇလႆႈပႆလႆႈမႃးလႆႈၼႆၵေႃႈ ၶတ်းၸႂ်ႁႂ်ႈႁဵတ်း ၵျၢင်ႉတိုဝ်းၵမ် ဢမ်ႇလူင်ဢမ်ႇလိုမ်း။ မိူဝ်ႈယူႇ မိူဝ်ႈၼွၼ်း မိူဝ်ႈၵိၼ် မိူဝ်ႈဝႃႈ မိူဝ်ႈၶဝ်ႈႁွင်ႈၼမ်ႉႁွင်ႈသူမ်ႈ မိူဝ်ႈၵႂႃႇ မိူဝ်ႈပႆ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈသင်ၵေႃႈယဝ်ႉ ယႃႇႁႂ်ႈႁဝ်းမီးသတႃႇတြႃးယူႇသေႇသေႇ။ မိူဝ်ႈႁဝ်းယၢင်ႈႁဝ်းပႆ လႆႈႁၼ်တုၵ်ႉၶ။ ပေႃးယၢင်ႈယူႇပႆယူႇ ဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ မၼ်းယၢင်ႈယူႇပႆယူႇ ယၢင်ႈယူႇပႆယူႇ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆး ယၢင်ႈၸွမ်းထိူၼ်ႇၸွမ်းပႃႇၼၼ်ႉၵူၺ်းၼင်ႇၵဝ်ႇ။ ယၢင်ႈယူႇၸွမ်းထိူၼ်ႇၸွမ်းပႃႇယူႇ တင်းဝၼ်းတင်းၶိုၼ်းယူႇသေတႃႉၼႆၵေႃႈ ပေႃးဢမ်ႇႁၼ်တုၵ်ႉၶၼႆၵေႃႈ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶၼၼ်ႉပဵၼ်ဢၼတ်ႉတၼႆၵေႃႈ မၼ်းၵေႃႈမိူၼ်ၼင်ႇၵၢင်ၽၢၼ်းတီႈယၢင်ႈယူႇၼႂ်းထိူၼ်ႇၼႂ်းပႃႇ တင်းၶိုၼ်းၶမ်ႈတင်းဝၼ်းၼႆႉ ပၢႆႈသိူဝ်ပၢႆႈမီၵေႃႈ မၼ်းၵေႃႈထုၵ်ႇလီလႆႈတြႃးၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇႁၼ်တုၵ်ႉၶၼၼ်ႉၼႃႇ။ ၵိၼ်ယူႇၵဵဝ်ႈယူႇ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉတုၵ်ႉၶပဵၼ်ဢၼတ်ႉတၼႆ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးၵဵဝ်ႈၵိၼ်ယိူဝ်ႈၵိၼ်ယႃႈၵူၺ်းၼင်ႇၵဝ်ႇ။ ပွင်းယဝ်ႉဝႅပ်ႈယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆ မၼ်းၵေႃႈမိူၼ်ၼင်ႇမႅဝ်းတီႈၼွၼ်းထူၺ်ႈၸႂ်ၵူၺ်းၼင်ႇၵဝ်ႇ။ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတၼႆ မၼ်းၵေႃႈမိူၼ်ၼင်ႇမႃတီႈၼွၼ်းထူၺ်ႈၸႂ်ၼၼ်ႉၼႃႇ ၵူၺ်းၼင်ႇၵဝ်ႇ။ မႃၵေႃႈမီးယူႇ လူမ်းထူၺ်ႈၸႂ်ၶဝ်ႈဢွၵ်ႇ။ ၵိၼ်ယဝ်ႉၵဵဝ်ႈယဝ်ႉ ဢမ်ႇႁၼ်ဝႃႈဢႃႇႁႃႇရၼႆႉပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးၵဵဝ်ႈၵိၼ်ယိူဝ်ႈၵိၼ်ယႃႈ တီႈတီႈၵူၺ်းၼင်ႇၵဝ်ႇ။ ၼႆႉ ယူႇလႂ်ႁဝ်းယူႇတီႈလႂ် ႁဵတ်းတီႈလႂ် ၼင်ႈတီႈလႂ် ၼွၼ်းတီႈလႂ် ထုၵ်ႇဢိရိယႃႇပုတ်ႉၼၼ်ႉၼႃႇ။ ၵူၺ်းၵႃႈ ဢၼ်ၼင်ႈၼႆႉ မၼ်းပဵၼ်ပိူင်လူင်ၵႃႈ။ မိူဝ်ႈယူႇ မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈၵႂႃႇၼႆႉ ဢဝ်ပဵၼ်တြႃးသဵင်ႈသဵင်ႈယူႇလႆႈၼင်ႇၵဝ်ႇ။ ထိုင်ၶိင်ႇၶၢဝ်းယၢမ်းၶႂ်ႈၵိၼ် ဢမ်ႇၵိၼ်ၵေႃႈဢမ်ႇလႆႈ ပဵၼ်တွင်ႉမႆႈ ၼႆႉၵေႃႈပဵၼ်တုၵ်ႉၶၼေႃႈ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ဢၼတ်ႉတ။ ထိုင်တွင်ႉၸဵပ်းတွင်ႉၵႅၼ်ႇ ၶႂ်ႈယဵဝ်ႈၶႂ်ႈၶီႈ ပေႃးဢမ်ႇၼႅတ်ႈၵႂႃႇၼႆၵေႃႈ မၼ်းတေဢွၵ်ႇဢႃႈၼေႃႈ။ ၼႆႉၵေႃႈပဵၼ်တုၵ်ႉၶပိူင်ၼိုင်ႈ။ ၵွပ်ႈပိူဝ်ႈဝႃႈ သႂ်ႇတၢင်းၼိူဝ်လူင်းတၢင်းတႂ်ႈ ပေႃးၵိၼ်ၼမ်ၵေႃႈၶီႈၼမ် ၵိၼ်ၼမ်ၵေႃႈယဵဝ်ႈၼမ်ၵူၺ်းၼင်ႇၵဝ်ႇ။ ႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢႃႇရတၢင်းၵိၼ်ၼႆႉ ႁူႉဝႃႈတုၵ်ႉၶတီႈမၼ်းပေႃႇမႃးၼၼ်ႉ မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ။ မိူဝ်ႈႁဝ်းၼွၼ်းယူႇၵၢင်ၶမ်ႈၵၢင်ၶိုၼ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼွၼ်းယဝ်ႉ ၽိုၼ်ႉၵႂႃႇၽိုၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃး ၵမ်းပေႃးယဝ်ႉၼွၼ်းငၢႆ ၵမ်းပေႃးယဝ်ႉသၶႅင်ႇၶႂႃ ၵမ်းပေႃးယဝ်ႉသၶႅင်ႇသၢႆႉ။ ဢေႃႈ တွၼ်ႈၼင်ႇၼွၼ်းယူႇၵၢင်ၶိုၼ်းၵေႃႈ ယင်းပဵၼ်တုၵ်ႉၶၶၢၼ်ၸႂ် ဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ဢၼတ်ႉတ။ ပႆယူႇယၢင်ႈယူႇတိၵ်းတိၵ်းၵေႃႈ ဢေႃႈ ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ ၼင်ႈယူႇလႄႈသင် ၼွၼ်းယူႇလႄႈသင် ဢုပ်ႇယူႇလႄႈသင် ႁဵတ်းသင်ၵေႃႈယဝ်ႉယႃႇ ပေႃးမၼ်းပေႃႇၵိူတ်ႇၵႂၢမ်းၶႂ်ႈယၢၵ်ႇၶႂ်ႈလႆႈမႃးၼႆႉ မၼ်းတေပဵၼ်တုၵ်ႉၶသဵင်ႈသဵင်ႈ။ ႁဝ်းမီးသတိတြႃးတူၺ်းၵႂႃႇ ၸင်ႇတေဝႃႈ လွၼ်ႉၵႅၼ်ႇၶွင်ပုတ်ႉထသႃႇသၼႃႇ ၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈ ၵူႈသူသူၼႆႉ မၼ်းမီးသွင်မဵဝ်းၼႆႉ ပေႃးတေဝႃႈတႄႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပတႄႉ သမ်ႇမႃႇတိတ်ႉထိႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ မီးသွင်ပိူင်ၼႆႉၵူၺ်း။ ပိင်ႇၺႃႇၼႆႉၵူၺ်း ပဵၼ်ၵေႃႉၼွၼ်းႁူဝ်။ ႁဝ်းဝႃႈ သီႇလလႄႈသမႃႇထိၼႆႉ မၼ်းပဵၼ်ၶွင်ၵပ်းလူၵ်ႈ မၼ်းပဵၼ်ၶွင်ၵပ်းၵမ်ႇၽႃႇ။ ၽြႃးပဵၼ်ၸဝ်ႈဢမ်ႇၵိူတ်ႇၼႆၵေႃႈ တိုၵ်ႉမီးယူႇ သိၼ်ၵေႃႈပိူၼ်ႈၵမ်ယူႇ မိူၼ်ၼင်ႇ သတ်ႉတဝႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်း ပဵၼ်ၼူၼႆႉသင် ပဵၼ်ၼူၽိူၵ်ႇၼႆႉသင် ပဵၼ်လိင်းၼႆႉသင် ၸိူဝ်းၼႆႉ ပဵၼ်ၵႃႈပၢင်တၢႆးၼႆႉသင် ၸိူဝ်းၼႆႉၵေႃႈ ၵမ်ယူႇ သိၼ်ပႅတ်ႇ ပေႃးထိုင်လိူၼ်မူၼ်းမႃးၵေႃႈ ဢမ်ႇလူဝ်ႇၵႂႃႇယွၼ်းသိၼ်တီႈတူႉၽႃႉဝုၼ်ၸဝ်ႈတီႈလႂ် မၼ်းၵေႃႈမီးဝႆႉ သိၼ်ပႅတ်ႇ။ ၼႆႉ ပေႃးထိုင်ဝၼ်းသိၼ်မႃး ပေႃးပူၼ်ႉဝၢႆးဝၼ်းၵေႃႈ ၶဝ်ဢမ်ႇၵိၼ်ဢႃႈ တူၺ်းလူမ်းၶဝ်ႈဢွၵ်ႇၼႆႉ ပဵၼ်သတ်းၼႆႉ ပိူၼ်ႈယင်းမေႃၼႃႇ ၶဝ်ဝႃႈ။ ဢၼ်ၼႆႉ မၼ်းပေႃးပဵၼ်ၶိူင်ႈ ပႆႇမီးၽြႃးၵေႃႈ မၼ်းတိုၼ်းပွင်ႇၵိူတ်ႇၶိုၼ်ႈမႃးၵႂႃႇၼႆဝႃႈ ၼႂ်းသီႇလ။ သမႃႇထိၼၼ်ႉၵေႃႈ မိူၼ်ၼင်ႇ ပုင်ႇၼႃးၶဝ် မိူၼ်ၼင်ႇ ယသေႉၶဝ် တီႈႁဵတ်းသမထၼၼ်ႉၼႃႇ မိူၼ်ၶဝ်ဝႃႈ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈ မိူၼ်ၼင်ႇ ဢႃႇရယသေႉ ဢုတၵယသေႉ တိဝိရယသေႉၼၼ်ႉ ပိူၼ်ႈၵေႃႈႁဵတ်းၵၼ်မူတ်းယူႇဢၼ်ၼၼ်ႉ ၼႂ်းဝီႇရိယ သတိ သမႃႇထိၼႃႇ မၼ်းယူႇၼႂ်းသမႃႇထိၼၼ်ႉၵေႃႈ မၼ်းၵိူတ်ႇယဝ်ႉ။ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ပေႃးဢမ်ႇၵိူတ်ႇၼႆ တၢၼ်ႇႁဝ်းတေႁူႉႁၼ်ပွင်ႇၸႅင်ႈလႅင်းၸႂ် သမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းမီး။ ၸွင်ႇတေဝႃႈ ၵႅၼ်ႇတႄႉၶွင်သႃႇသၼႃႇ ၵႅၼ်ႇတႄႉၶွင်ဝိပသ်သၼႃႇ ၵႅၼ်ႇတႄႉတႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ တၢင်းႁၼ်ၸႂ်ဝူၼ်ႉၸႂ် ပေႃးတၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈယဝ်ႉၵေႃႈ ၵႂႃႇဢဝ်ဢႃႈ တီႈမၢၼ်ႇမႅၼ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈႁဝ်းႁၼ်ၽိတ်းဝူၼ်ႉၽိတ်းယူႇလႄႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၵေႃႈ ႁႂ်ႈႁဝ်းပၼ်ႇတူင်ႇယဝ်ႉ သုတ်းသဵင်ႈပွၵ်ႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းလင်ပူၼ်ႉမႃး ဢမ်ႇႁူႉၵႃႈႁိုဝ် တၢင်းၼႃႈသမ်ႉတေပဵၼ်မႃးထႅင်ႈၵေႃႈ ဢမ်ႇႁူႉၵႃႈႁိုဝ်။ ၼင်ႇႁိုဝ်လႄႈ ႁဝ်းတေဢမ်ႇၵိူတ်ႇတၢႆထႅင်ႈၼၼ်ႉၼႆၵေႃႈ ႁဝ်းတေလႆႈႁဵတ်းႁဵတ်ႇထႅင်ႈဢဝ် ဢၵျွင်းပတ်ႉၸုပၼ်ႇ ၽွင်းယၢမ်းလဵဝ်။ ၼႆၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ႁူဝ်ၶေႃႈတြႃး ဢၼ်လႂ်သေဢၼ်သေ ဢမ်ႇဝႃႈ တီႈဢၼ်မၼ်းႁူႉၸၵ်းတုမ်ႉတိူဝ်ႉ ၼႂ်းမၢၵ်ႇႁူဝ်ၸႂ် တီႈဢၼ်ႁဝ်းပွင်ႇၸႂ်ၶဝ်ႈၸႂ်လႆႈငၢႆႈၼႆၵေႃႈ ဢဝ်ၶိုၼ်းၸႂ်ႉပဵၼ် လၢႆးၵျၢင်ႉတိုဝ်းၵမ်ႁဝ်းၵႂႃႇ ဢဝ်ပဵၼ်ႁႅင်းသင်ႇဝေႇၵတြႃးႁဝ်းလႄႈသင် ဢမ်ႇၼၼ်ၵေႃႈ ဢၼ်လႂ်တီႈမၼ်းမၢၼ်ႇမႅၼ်ႈ တီႈထုၵ်ႇၸႂ်ႁဝ်းၼႆႉ ၸွင်ႇတေဝႃႈ ႁူဝ်ၶေႃႈတြႃးတႄႉၼႆၵေႃႈ ႁဝ်းတေဝႃႈႁိုဝ်လႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၼႆႉ ပေႃးဢဝ်ၼမ်ၵေႃႈ ဢမ်ႇႁူႉတေဢဝ်ၸိူင်ႉႁိုဝ်ၼၼ်ႉၼႃႇ။ ယဝ်ႉၵေႃႈ ၵျၢင်ႉတိုဝ်းၵမ်ၼမ်ၼမ် ဢၼ်ထုၵ်ႇလီႁဵတ်းၼမ်ၼမ် ႁႂ်ႈလူဝ်ႇၼင်ႈႁၼ်တုၵ်ႉၶ ၼမ်ၼမ်ၼၼ်ႉၼႃႇ ၶႅမ်ႉ။ ဢၼ်ဢဝ်တႄႉ လူဝ်ႇဢဝ်ဢိတ်းဢိတ်းၵူၺ်း ဢိတ်းဢိတ်းၵေႃႈ ပွင်ႇဢၼတ်ႉတၵူၺ်းၼင်ႇၵဝ်ႇ။ တိုၵ်ႉသဵင်ႈၵေႃႈ မၼ်းမႃးယဝ်ႉတီႈဢၼတ်ႉတ သဵင်ႈသဵင်ႈ မၼ်းဢမ်ႇမီးသင်ၼႃႇ။ ၵူၺ်းၵႃႈ လွၵ်းလၢႆးၵိရိယႃႇ ဢၼ်တီႈမၼ်းပေႃႇမႃး တီႈဝႃႈမႃးၼၼ်ႉၼႆႉၵေႃႈ ဢၼ်လႂ်မၼ်းၸၢင်ႈထုၵ်ႇဢူၵ်းထုၵ်ႇၸႂ် ဢၼ်လႂ်ၸၢင်ႈထုၵ်ႇဢၼ်သတိၶွင်ႁဝ်းၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၵျၢင်ႉတိုဝ်းၵမ်ၵႂႃႇၵူၺ်းၼင်ႇၵဝ်ႇ။ တြႃးတင်းမူတ်းတင်းသဵင်ႈၵေႃႈ မၼ်းၵေႃႈယဝ်ႉတီႈဢၼတ်ႉတၵူၺ်းၼင်ႇၵဝ်ႇ။ ၸင်ႇလႆႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သင်ႇၶႃႇရၼၼ်ႉၵေႃႈ ပိူဝ်ႈဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈၼႆႉ မၼ်းမီးသင် မီးဢၼတ်ႉတ ပိူင်ၼိုင်ႈပိူင်လဵဝ်ၼၼ်ႉ။ ဢၼ်ၼႆႉၵေႃႈ ႁဝ်းဢဝ်ယၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇမႃးၼၼ်ႉၵေႃႈ ႁႂ်ႈႁဝ်းမေႃပူၼ်ႉဝၢင်း ပဵၼ်ဢၼတ်ႉတသၽေႃးလႆႈ။